ႁႄႇလူဝ်ႇၶႃႈ။ ဢေႃႈ။ ၼႂ်းၽုၵ်ႈ လိုမ်းမႃးတီႈႁိူၼ်းၼေႃႈ။ ပေႃးဝႃႈ ၸၢင်ႉၽိူၵ်ႇၵေႃႈ ၸမ်ႁိူၼ်းပေႃႈသြႃႇၼၢဝ်လူး၊ ၸမ်ၼႃႇဝႃႈ လၢတ်ႈဝႃႈ ၵႂႃႇဝတ်ႉပႃႇပဝ်ႉၼၼ်ႉလႄႈၼႃႇ။ ဢေႃႈၶႃႈ လႆႈ ဢဝ်ဝိူဝ်းပေႃႈသြႃႇပၼ်မၼ်းၼႃႇ ၼႃႇ။ ဢေႃႈၶႃႈ။ မႅၼ်ႈၼႃႇ ႁႂ်ႈမႃးဢဝ်လႃႈ သၢၵ်ႈသႃႇ။ ဢေႃႈၶႃႈ လႄႈၵေႃႈ လႆႈတင်းၶွင်ထႅမ်ၸွမ်း ထႅမ်ပႅတ်ႈၵတိင်ႇ။ ဢေႃႈၶႃႈ ဢေႃႈၶႃႈ။ ၼႆႉမႄႈၼႃႇ ပေႃႈသြႃႇတိုၵ်ႉထၢႆႇထွတ်ႈသူတ်းယူႇ မႃးပုၵ်ႉ တေႃႈလဵဝ်ၼႆႉ ပေႃႈသြႃႇတိုၵ်ႉထၢႆႇထွတ်ႈသူတ်းယူႇ ၵႃႈၼႆႉၵၼ် ပၼ်ၼႆၵွၼ်ႇၼႆႉ။ ဢေႃႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ပေႃႈမႄႈပီႈၼွင်ႉတင်းသဵင်ႈၶႃႈ။ ၶႃႈတေသွၼ်ၵႃႇထႃႇ ၵႃႇထႃႇလွတ်ႈၽေး ပုၵ်ႉၼိုင်ႈ ၶႃႈဢဝ်ဝႆႈၽြႃးၵူႈၶမ်ႈၵူႈၼႂ် ပီယၢဝ်းၶၢဝ်းႁိုင်ဢႃႈ ၶႅမ်ႉၸႅတ်ႈၶႃႈ။ ဝႃႈၸိူင်ႉၼႆၶႃႈ။ မႂ်ႇသုင်ၶႃႈ ၼႄႉၼမ်းတူဝ်ၵွၼ်ႇ။ ၶႃႈႁဝ်းၸိုဝ်ႈႁွင်ႉဝႃႈ သြႃႇၶူးမိူင်းလီ မိူင်းၵဵင်းမႆႇၶႃႈ။ မႂ်ႇသုင်တင်းသဵင်ႈၶႃႈ။ ဝႃႈၸိူင်ႉၼႆၶႃႈ ၵႃႇထႃႇၶႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ သႃႇထု သႃႇထု သႃႇထု။ ပုတ်ႉထ ၵုၼေႃး ဢၼၼ်ႇတေႃး၊ ပုတ်ႉထၵုၼေႃး ဢၼၼ်ႇတေႃး၊ ထမ်ႇမၵုၼေႃး ဢၼၼ်ႇတေႃး၊ သင်ႇၶၵုၼေႃး ဢၼၼ်ႇတေႃး၊ မႃႇတႃႇပိတုၵုၼေႃး ဢၼၼ်ႇတေႃး၊ ဢႃႇၸႃႇရိယၵုၼေႃး ဢၼၼ်ႇတေႃး ႁေႃးတိ။ ပုတ်ႉထေႃး မေႇ သရၼံ ဢိၺံ ၼတ်ႉထိ၊ ထမ်ႇမေႃး မေႇ သရၼံ ဢိၺံ ၼတ်ႉထိ၊ သင်ႇၶေႃး မေႇ သရၼံ ဢိၺံ ၼတ်ႉထိ။ ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ။ ဢေႇသ ၺတ်ႉတိ သပ်ႉပသၼ်ႇတရႃႇယေႃး၊ သပ်ႉပရေႃးၵၼ်ႇတရႃႇယေႃး၊ သပ်ႉပတုပိၵၼ်ႇတရႃႇယေႃး၊ ၵသ်သ ဢမုမိ ဢေႃးၵႃႇသေႇ တိထႃႇႁိ။ ဢိတိပိသေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမိဢိ၊ ဢိမိၼႃႇ ပုတ်ႉထသမ်ႇသေႃးဢိ ဢိသေႃးသမ်ႇ ပုတ်ႉထမ်ႇပိတိဢိ။ သုဝၼ်ႇၼၽုမိ ၵၼ်ႇတွႃႇၼ သေႃး ၼုတ်ႉတရႃႇ မႁိတ်ႉထိၵႃႇ ပိသႃႇၸေႇ ၼိထမိတွႃႇၼ ပျႃႇမၸႃႇရ မတေႇသယုင်ႇ ဝေႇတႃႇသႃႇၵု ၵုသႃႇတဝေႇ တႃႇယသႃႇတ တသႃႇယတႃႇ သသႃႇတိၵု ၵုတိသႃႇသႃႇ ၵုတၵု ၽု ၽု ၵတၵု။ ဢိတိပိသေႃး ၽၵဝႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇသရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသႃႇၼံ ပုတ်ႉထေႃး ၽၵဝႃႇတိ။ သႃႇထု သႃႇထု သႃႇထု။ ႁဵတ်းၼႆၵေႃႈ ဝူၺ်ႇၵုသူဝ်ႇ မၼ်းၼႆႉ ႁူဝ်တီးမၼ်း သွၼ်ၵႃႇထႃႇ။ ႁူဝ်တီးသွၼ်ၵႃႇထႃႇ။ မႂ်ႇသုင်ၶႃႈ။ ၶေႃႈမိူဝ်ႈၼႆႉ ဢဝ်တၢင်းႁူႉတၢင်းႁၼ် မႃးယိုၼ်ႈလူႇပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း မီးယူႇႁူၵ်းၶေႃႈ။ ၶေႃႈထီႉၼိုင်ႈ ၶႃႈႁဝ်းတေလူႇပၼ် လၢႆးပွင်းဢီႈယႃ ယႃႈယႃၵိၼ်။ ပေႃးဝႃႈ ၼၢင်းယိင်း ယူႇၼႂ်းၽိုၼ်းၼႂ်းၾႆး ဢမ်ႇၼၼ်ၵေႃႈ ၼၢင်းယိင်း ၵိူတ်ႇလုၵ်ႈမႂ်ႇ ၵိူတ်ႇယဝ်ႉႁေၵေႃႈ ပဵၼ်ၵူၼ်းၼိူဝ်ႉလိူတ်ႈမႂ်ႇ ပေႃးၶႂ်ႈၵိၼ်ယႃ ယႃႈယႃ မႄႈယူႇၼႂ်းၾႆး ယႃႈၽိတ်းလိူတ်ႈ ဢၼ်ၼႆႉၵေႃႈဝႃႈလႆႈၼႃႇ ပဵၼ်ယႃႈလိူတ်ႈ ၵူၼ်းယိင်းၶဝ်ၵိၼ်ဝၢႆးၵိူတ်ႇလုၵ်ႈ။ ၼႆႉၶႃႈ တႅမ်ႈဝႆႉၶႃႈၼေႃႈ။ ၸမုင်ႇႁႃႈပႃး မၢၵ်ႇၸႃႇတိၽူဝ်ႇ မွၵ်ႇၸႃႇတိၽူဝ်ႇ လႄးၺၢင်း သၢၼ်ၶဝ်ႈတႅၵ်ႇ ၽုင်းမသိင်ႇ ၼမ်ႉသႃႇလႅင် ၼမ်ႉသႃႇၽိူၵ်ႇ မႆႉမဵၼ်ႁိူတ်ႈ မႆႉမဵၼ်ႁိူတ်ႈ ဢၼ်ဝႃႈၼၼ်ႉ ၵႂၢမ်းမၢၼ်ႈႁွင်ႉဝႃႈ တိတ်ႉၸပူဝ်း၊ တႆးႁဝ်းမၢင်တီႈႁွင်ႉဝႃႈ မႆႉၶဝ်ႈၼိုင်ႈ။ ပေႃးၼိုင်ႈၶဝ်ႈ ဢဝ်သဵပ်ႇဢဝ်ၼႂ်းႁႆၶဝ်ႈၼႆႉ ႁွမ်ၼင်ႁႆၼႃႇ။ ပူၵ်ႇပၢင်ႇလၢႆႇ မွၵ်ႇၵမ်ႉၵေႃႇ သွႆႈမူ သွင်မူၺ်းၶႃး ဝႂ်ၵလႃးဝူၺ်းၼႆႉၶႃႈ။ ပေႃးဝႂ်ႁွင်ႉဝႃႈ ၵလႃးဝူၺ်းၶႃႈၼၼ်ႉၼႃႇ၊ ဝႂ်ႁွင်ႉဝႃႈ ၵလႃးဝူၺ်း။ မၢၵ်ႇၵလႃးဝူၺ်းၼႃႇ။ ပေႃးပိူၵ်ႇသမ်ႉႁွမ်မႃး ႁွမ်မႃး ပိူၵ်ႇမႆႉၼၼ်ႉၼႃႇ၊ ပိူၵ်ႇမႆႉၵလႃးဝူၺ်းၼၼ်ႉ လိူင်ႇၼႃႇ။ ၼႂ်းမိူင်းတႆးၼႆႉ တီႈပၢင်လူင်ၼႆႉ လိူင်ႇၼႃႇ၊ တူၼ်ႈယႂ်ႇတူၼ်ႈလူင်ဢႃႈ။ ပိူၵ်ႇၼၼ်ႉ ပေႃးတၢၵ်ႇႁႅင်ႈဝႆႉ ဢဝ် ပေႃးၼိုင်ႈၶဝ်ႈၼႆႉ ဢဝ်ၼဵပ်းသႂ်ႇၼႂ်းႁႆၶဝ်ႈၼႆႉ ႁွမ်တင်းႁႆတင်းႁႆၶႃႈၼႃႇ။ ဝႂ်ၼႆႉ ပိူၼ်ႈႁွင်ႉၵလႃးဝူၺ်း၊ မၢၵ်ႇၵေႃႈ မၢၵ်ႇၵလႃးဝူၺ်း။ ယဝ်ႉၵေႃႈ ပၢၼ်းၼူႉ ပၢၼ်းမႃႉ၊ ပၢၼ်းမႃႉၼႆႉ ၵႂၢမ်းတႆးႁွင်ႉဝႃႈ မွၵ်ႇမႆႉမူပီး၊ ၵတ်ႉတရသင်ႇၶေႇ။ ဢၼ်ၼႆႉၼႆႉ ပဵၼ်ႁူဝ်ဝႆႉ။ လိူတ်ႈၸူင် ပိတ်းပီႇလႅင် တင်းၵူႈမဵဝ်းၵူႈမဵဝ်း ဢၼ်ဝႃႈၼႆႉ ၼမ်ႉၼၵ်းပဵင်းၵၼ်။ ပေႃးပဵင်းၵၼ်ၼႃႇၼႆ တမ်ၽွင်ၽွင် ၶိုင်ႁႂ်ႈသၢမ်ပႅၼ်ႇ ၶိုင်ၶျေႃးၶျေႃး။ ပေႃးၶိုင်သၢမ်ပႅၼ်ႇၼႃႇၼႆ တင်းမူတ်းၼႃႇ တင်းမူတ်း မႃးသႂ်ႇလေႃး မၢၵ်ႇၽိတ်ႉပွမ်ထႅင်ႈ။ ၽိတ်ႉပွမ်ၼႆႉ သႂ်ႇၼမ်ၶႃႈ။ ယႃႈယႃႁဝ်းပွင်းဝႆႉ ႁဝ်းသင်ဝႃႈ ဝႅင်ႇပဵၼ်သၢမ်ပုၼ်ႈၼႃႇ၊ ဝႅင်ႇပဵၼ်သၢမ်ၵွင်၊ ၼိူင်းဢဝ်တႃႇၵွင်ၼိုင်ႈၼၼ်ႉ ၼိူင်းမၢၵ်ႇၽိတ်ႉပွမ်တင်းမူတ်းၼႃႇ၊ ၼိူင်းမၢၵ်ႇၽိတ်ႉပွမ်တင်းမူတ်း။ သမ်ႉၶိုၼ်းၼိူင်းထႅင်ႈ လႄးၺၢင်းထႅင်ႈၵွင်ၼိုင်ႈ၊ သမ်ႉၼိူင်းၽိတ်ႉၶျၢင်းထႅင်ႈၵွင်ၼိုင်ႈ။ ႁဵတ်းၼႆႁႄႉၵေႃႈ ပွင်းလေႃးၵၼ် တမ်ဢွၼ်ႇဢွၼ်ႇ ၶိုင်ၶျေႃးၶျေႃး ၶိုင်ႁႂ်ႈသၢမ်ပႅၼ်ႇ။ ဢၼ်ၼႆႉပဵၼ် ယႃႈလိူတ်ႈၵိၼ်ၽိတ်း ဝၢႆးၽိုၼ်းဝၢႆးၾႆးၼႃႇ။ ပေႃးထႅင်ႈၼႆႉၸမ်ႉ ၼမ်ႉသႃႇလႅင် ၼမ်ႉသႃႇၽိူၵ်ႇ ဢုပသၵႃႇ ဢုပသၵႃႇလႅင် သွႆႈမူ မွၵ်ႇၵမ်ႉၵေႃႇ မွၵ်ႇမူးလေး ၵတ်ႉတူဝ်း ဝၢၼ်ႁွမ် ႁဵဝ်းႁွမ် ဝွၼ်ႁွမ် မၢၵ်ႇပိၼ်း တင်းမူတ်း ၼမ်ႉၼၵ်းပဵင်းၵၼ်ၼႃႇ။ ပွင်းဢၼ်ၼႆႉၵေႃႈ ပဵၼ်လၢႆးယႃႈယႃ ၵိၼ်ၽိတ်းဝၢႆးလိူၼ်ၶႃႈၼေႃႈ။ ပုၼ်ႈတႃႇၵူၼ်းယိင်း ယႃႈလိူတ်ႈ 12 ထႅင်ႈၼႆႉၼိုင်ႈ မၢၵ်ႇၸႃႇတိၽူဝ်ႇ မွၵ်ႇၸႃႇတိၽူဝ်ႇ ဝႂ်ၵလႃးဝူၺ်း ပၢၼ်းၼူႉ ပၢၼ်းမႃႉ မႆႉမဵၼ်ႁိူတ်ႈ ၽလႃႇ ၼမ်ႉသႃႇၽိူၵ်ႇ ၼမ်ႉသႃႇလႅင် မွၵ်ႇၸမ်ႇပေႇ မွၵ်ႇၶဵတ်ႇလႃး တွၵ်ႉယႅတ်ႉ ဢၼ်ၶဝ် ဢၼ်ပိူၼ်ႈသႂ်ႇၼႂ်းယႃၼႆႉ ပဵၼ်မၢၵ်ႇႁိၼ်ၶႃႈဢေႃႈ။ ပိူၼ်ႈႁွင်ႉဝႃႈ သၢၼ်ၶဝ်ႈတႅၵ်ႇၼႆႉ ဢမ်ႇၸႂ်ႈၶဝ်ႈတႅၵ်ႇ ဢၼ်ႁဝ်းၶဝ်ႈႁဵတ်း ဢမ်ႇၸႂ်ႈ။ ၵႂၢမ်းမၢၼ်ႈၼႆႉ ႁွင်ႉဝႃႈ လႅတ်ႉၶျႃးၼႆၶႃႈဢေႃႈ။ ပဵၼ်မၢၵ်ႇႁိၼ်ၶႃႈ။ ပေႃးမႃးၶူဝ်းၼႆႉ ပွင်းၶဝ်ႈသူႇလုတ်ႇ မဝ်ထူင်ႁူင်ၶႃႈဢေႃႈ။ တေလႆႈၶူဝ်းႁႂ်ႈၵႂႃႇသႂ်ႇၶႃႈၼၼ်ႉ သၢၼ်ၶဝ်ႈတႅၵ်ႇ။ သၢၼ်ၶဝ်ႈတႅၵ်ႇၼၼ်ႉ မၢၼ်ႈႁွင်ႉ လႅတ်ႉၶျႃး။ သၢၼ်ၶဝ်ႈတႅၵ်ႇ ၽယုၵ်ႈ ပႅၵ်ႇမၼ်း ပွင်ၵၼ်တင်းမူတ်း ၼမ်ႉၼၵ်းပဵင်းၵၼ် သမ်ႉမႃး ၼိူင်းသႂ်ႇလိူတ်ႈၸူင် ၼႃႇ ၼိူင်းသႂ်ႇလိူတ်ႈၸူင် သမ်ႉ လိူတ်ႈၸူင်ဢေႃႈ သမ်ႉ ၼမ်ႉသႃႇၽိူၵ်ႇ ၼမ်ႉသႃႇလႅင်ထႅင်ႈ သမ်ႉမႃးသႂ်ႇထႅင်ႈ ၵိူဝ်ၼႃႇ ၵိူဝ်ဢၼ်ဝႃႈၼႆႉ ဢမ်ႇၸႂ်ႈၵိူဝ်ဢၼ်ႁဝ်းၵိၼ်ၼႆၶႃႈ၊ ပဵၼ်ၵိူဝ်ၼႂ်းယႃၶႃႈၼႃႇ၊ ပဵၼ်ၵိူဝ်ၼႂ်းပလိၵ်ႈသေၶႃႈ။ ၶဝ်ႁွင်ႉဝႃႈ ၵိူဝ်ဝၢၼ် ဢမ်ႇၼၼ်ၵေႃႈ ၵိူဝ်သိင်းထေႃးၼႆၶႃႈၼေႃႈ။ ယဝ်ႉၵေႃႈ မႃးသႂ်ႇၸၼ်ႇတၵူး သီႇၵျၢပ်ႈ တမ်ၽွင် လေႃးၵၼ်ၵိၼ်ၶမ်ႈၵိၼ်ၼႂ်ၼႃႇ။ ၵမ်းၼႆႉသမ်ႉ လၢႆးပွင်းဢီႈယႃ ပုၼ်ႈတႃႇၵူၼ်းၵႃႉ ၵူၼ်းၵႃႉၶၢႆလီ ပွင်းဝႆႉၼႂ်းလၢၼ်ႉၽႂ်လၢၼ်ႉမၼ်း။ ၼိုင်ႈ ဝၢၼ်ငႄႈ၊ သွင် ဝၢၼ်ၵႆႇတေႃႇ၊ သၢမ် ဝၢၼ်တူင်ႇၶိုမ်း၊ တူၺ်းဝၼ်းႁူဝ်ၶဝ်ႈသေဢဝ် ဢဝ်မႃးတမ်ၼွၵ်ႈလေႃးၵၼ် ႁဵတ်းႁၢင်ႈၵူၼ်းၸၢႆး ၼုင်ႈၶူဝ်းတႆးၵေႃႉၼိုင်ႈ၊ ႁဵတ်းႁၢင်ႈၵူၼ်းယိင်း ၼုင်ႈၶူဝ်းတႆးၵေႃႉၼိုင်ႈ ၼင်ႈဝႆႉၼႂ်းလၢၼ်ႉ ဢဝ်ၵႃႇထႃႇၸဝ်ႈသီႇဝလီႇၸုၵ်ႈ ၸဵတ်းၵမ်း သႂ်ႇၼမ်ႉႁွမ် ဝႆႉတီႈၵုၼ်ႇၵႃႉတၢင်းၶၢႆ လၢၼ်ႉၼၼ်ႉ ပဵၼ်လၢၼ်ႉၵႃႉၶၢႆလီ။ မိူဝ်ႈၼႆႉ ဢဝ်သၢမ်ၼႄးၵေႃႈလႆႈၼေႃႈ။ ၼႄးဢီႈယႃ ၼႄးဢီႈယႃ။ ၵမ်းၼႆႉသမ်ႉ တေႃႇမႃးထႅင်ႈ လိၵ်ႈသူးတွင်းပေႉၶႃႈၼေႃႈ၊ လိၵ်ႈသူးတွင်းပေႉ လိၵ်ႈသူးတွင်းပေႉၼႆႉၶႃႈ။ ၵူႈႁိူၼ်း ၵူႈႁိူၼ်း ႁႂ်ႈမီးဝႆႉ လိၵ်ႈသူးတွင်းပေႉ ႁွႆႈဝႆႉ ႁူဝ်ၼွၼ်းၽႂ် ႁူဝ်ၼွၼ်းမၼ်း။ လူႇလိၵ်ႈသူးတွင်းပေႉ ဢလူဝ်ႇသၼ်ႇတ ပေႉဝပေႉၸုင်ႇ။ ပေႃးဝႃႈ ၽႂ်လႆႈလူႇလိၵ်ႈသူးတွင်းပေႉ ဢလူဝ်ႇသၼ်ႇတ ပေႉဝပေႉၸုင်ႇ ၵူႈမဵဝ်း။ ပေႃးဝႃႈ ၽႂ်လႆႈလူႇလႆႈတၢၼ်း လိၵ်ႈသူးတွင်းပေႉၼႆႉ ဢလူဝ်ႇသၼ်ႇတ ပေႉဝပေႉၸုင်ႇ ၵူႈမဵဝ်း။ ၼႂ်းၵႃႇထႃႇ ဢၼ်မီးဝႆႉၼႂ်းပပ်ႉလိၵ်ႈသူးတွင်းပေႉၼၼ်ႉ ဢၵျူဝ်းမၼ်းမီးဝႆႉဝႃႈ သင်ၽႂ်ၽူႈလႂ် မိူဝ်ႈပၢၼ်မိုၼ်ႉသိုၼ်းၵွၼ်ႇၵႃႈ မိူဝ်ႈၵွၼ်ႇမိူဝ်ႈမိုၼ်ႉၼႆႉ ပၢၼ်ၽြႃးပဵၼ်ၸဝ်ႈၼႆႉ ၵူၼ်းၼႆႉမီးသိၼ်မီးထမ်းၼႃႇၼေႃႈ၊ ၵူၼ်းမီးၵတိသဵတ်ႈၸႃႇ။ ပေႃးဝႃႈလွတ်ႈၵႃႇထႃႇၼႆႉ ပေႃးၼႆၸိုင်ၼႆဝႃႈ ဢမ်ႇလႆႈၶၢဝ်ႇလႆႈငၢဝ်းၵၼ် ဢမ်ႇႁၼ်ၵၼ် ပီယၢဝ်းၶၢဝ်းႁိုင် သေတႃႉၵေႃႈ ၶိုၼ်းလႆႈႁူပ်ႉၵၼ် ၶိုၼ်းလႆႈၺႃးၵၼ် ၶိုၼ်းလႆႈႁၼ်ၵၼ် ၶိုၼ်းလႆႈႁၵ်ႉၵၼ် ၶိုၼ်းလႆႈယူႇၸွမ်းၵၼ် ၼႆၶႃႈဢေႃႈ။ ၶိုၼ်းႁူပ်ႉၵၼ် ၽွၼ်းလီၵႃႇထႃႇ။ ၵႃႇထႃႇပုၵ်ႈၼႆႉ တီႈၼႂ်းမိူင်းထႆးၵေႃႈ ၶဝ်တႅမ်ႈဝႆႉၶႅမ်ႉၼႃႇ။ တီႈၼႂ်းမိူင်းထႆးၼႆႉ ၶဝ်ဝႃႈ ပေႃးၽႂ်လွတ်ႈ ပဵၼ်ၵူၼ်း ၵႂၢမ်းထႆးၼႆႉဝႃႈ ၽိၵ်ႉၸီးဝိတ်ႉ၊ ပေႃးတၢင်းတႆးႁဝ်းၵေႃႈဝႃႈ ပဵၼ်ၵူၼ်းၵုသူဝ်ႇလီ ၵၢမ်ႇလီၶိုၼ်ႈမႃး၊ ပေႃးတုၵ်ႉၶၵေႃႈ ပူၼ်ႉတုၵ်ႉၶ၊ ပေႃးယၢပ်ႇၵေႃႈ ပဵၼ်ငၢႆႈ၊ ပေႃးမီးလွင်ႈ ဢမ်ႇပဵၵ်ႉဢူၵ်း ဢမ်ႇပဵင်းၸႂ် ဢမ်ႇလီမိူၼ်ၸႂ် ဢမ်ႇလႆႈၼင်ႇၸႂ် ၸိူဝ်းၼႆႉၵေႃႈ ပေႃးလွတ်ႈၼႃႇ ၶိုၼ်းလႆႈလီမိူၼ်ဢူၵ်းမိူၼ်ၸႂ်၊ ပူၼ်ႉတုၵ်ႉၶႁေၵေႃႈ လႆႈၵျေႃႇသိူဝ်းမိူၼ်ဢူၵ်းမိူၼ်ၸႂ်၊ လႆႈတၢင်းၵတ်းယဵၼ် လႆႈမီးၵေႃႉႁၵ်ႉ ၶိုၼ်းႁူပ်ႉၵၼ်ၶိုၼ်း၊ တပႄးတပၢၼ်း ၽၢတ်ႇယၢၼ်ၵၼ်ၵေႃႈ ၶိုၼ်းၺႃးၵၼ်ၶိုၼ်း ၶိုၼ်းႁူပ်ႉၵၼ်ၶိုၼ်း။ လုၵ်ႈၼွင်ႉတပႄးႁဝ်း ၵူၼ်းၸႂ်ႉႁဝ်း ၵႂႃႇပႅတ်ႈႁဝ်း ဢမ်ႇႁူႉၵုင်ႇၵျေးၸူးႁေ ၵႂႃႇပႅတ်ႈႁႃႉ ဢမ်ႇၼၼ်ၵေႃႈ ၶဝ်ႈၸႂ်ႁႃႉ ၸိူင်ႉၼႆ။ ပေႃးဝႃႈၶိုၼ်းလွတ်ႈၵႃႇထႃႇၼႆႉ ၶိုၼ်းၵူႈဝၼ်းၵူႈဝၼ်းၼႆ ၶဝ်တေၶိုၼ်းပွၵ်ႈဝၢႆႇ ၶိုၼ်းမႃးၸူးၶိုၼ်းၶႃႈ။ ဢထိပ်ႉပႄႇၼၼ်ႉ မၼ်းပဵၼ်ၵႃႇထႃႇ မၼ်းၶႅမ်ႉၼႃႇၼႃႇ မၼ်းၶႅမ်ႉၼႃႇ မၼ်းတေႁဵတ်းႁႂ်ႈမီးမဵတ်ႉတႃႇၶိုၼ်းမႃးၸူးၶိုၼ်း ငၢႆႈငၢႆႈလီလီၵူၺ်း။ ၶိုၼ်းပဵၼ်မဵတ်ႉတႃႇတြႃးၼၼ်ႉ တၶူဝ်းတေႃႇၵႃႇထႃႇ တၶူဝ်းတေႃႇၸဝ်ႈၵႃႇထႃႇၼၼ်ႉ မၼ်းႁဵတ်းႁႂ်ႈၶိုၼ်းမႃးႁၼ်ၵၼ်ၶိုၼ်းၼႃႇ မၼ်းၶိုၼ်းမႃးႁူပ်ႉၵၼ်ၶိုၼ်း မႃးလီၵၼ်ၶိုၼ်း လီလိူဝ်ၵဝ်ႇ ႁၵ်ႉလိူဝ်ၵဝ်ႇၶိုၼ်း ၸိူင်ႉၼႆ။ လိၵ်ႈသူးတွင်းပေႉ။ ၵမ်းၼႆႉသမ်ႉ ၶေႃႈထီႉသၢမ် ၶေႃႈထီႉသၢမ်ၼႆႉသမ်ႉ ၵူၼ်းၵႃႉ တင်းမူတ်းမီးႁူၵ်းၶေႃႈၶႃႈ တေလၢတ်ႈ။ ၶေႃႈထီႉသၢမ်ၼႆႉသမ်ႉ ပဵၼ်ၵူၼ်းၵႃႉ။ ပေႃးဝႃႈၽႂ်ႁဵတ်းၵူၼ်းၵႃႉၵူၼ်းၶၢႆ ပေႃးၼႆ မႆႉတွင်ၵႃႉၼႃႇ ပိူၼ်ႈၵႂႃႇဢဝ်ဝၼ်းသဝ် ဝၼ်းၸၼေႇ ၵႂႃႇၸဝ်ႉၸဝ်ႉၼႃႇ။ ပေႃးၵၢင်ဝၼ်းတဵင်ႈဢဝ်တႄႉ ဢမ်ႇပဵၼ်ဢီႈယႃႇဝႃႈ ဢဝ်မိူဝ်ႈၵၢင်ဝၼ်းပႆႇတဵင်ႈ ဢဝ်ၶဝ်ႈသၢၼ်ၼႆႉၵႂႃႇဝႆႈဢဝ်ယွၼ်းဢဝ် ဝႃႈၶႃႈႁဝ်းတေၵႃႉၵႃႉၶၢႆၶၢႆ ႁဵတ်းတၢင်းၵႃႉတၢင်းၶၢႆၶႃႈ ႁႂ်ႈၵႃႉၶၢႆလီသေၵမ်းၶႃႈၼႆ ဢဝ်ၶဝ်ႈသၢၼ်ၼႆႉၵႂႃႇဝႆႈ ႁေၵေႃႈဢဝ်ဝႂ်မႆႉတွင်ၵႃႉၼႆႉ ဢဝ်မႃးပႅတ်ႇဝႂ် မႃးၵူဝ်းၵႆႇဝႆႉတီႈၼႂ်းလၢၼ်ႉၼၼ်ႉ ဝႆႉတီႈလႂ်ၵေႃႈလႆႈ ဝႆႉတီႈၶႅမ်ႉၶႅမ်ႉၼႃႇ။ ပေႃးပဵၼ်ၵၢပ်ႈမိူဝ်ႈလဵဝ်ၼႆႉ ၶဝ်ၸႂ်ႉပိင်ႇၺႃႇၶႃႈ။ ၶႃႈႁဝ်းႁၼ် ၶဝ်ၸႂ်ႉပိင်ႇၺႃႇတူဝ်လဵဝ်ၼႆႉ ပေႃးဝၼ်းသဝ် ဝၼ်းၸၼေႇၼႆႉ ၺႃးဝၼ်းႁူဝ်ၶဝ်ႈ ပေႃးၼႆၸိုင် ၶဝ်လုၵ်ႉၵႂႃႇၸဝ်ႉၸဝ်ႉ ႁေၵေႃႈ ၵႂႃႇတိူင်ႇၽႃႉဝၢၼ်ႈၽီ ၵႂႃႇဝႆႈၸဝ်ႈၼမ်ႉၸဝ်ႈလိၼ် ဝႆႈၸဝ်ႈႁူၺ်ႈၸဝ်ႈလွႆ ဝႆႈၸဝ်ႈဝၢၼ်ႈၸဝ်ႈမိူင်း ႁေၵေႃႈ ၶဝ်ဢဝ်မႃးၼမ်ၼႃႇၶႃႈ။ ဢဝ်မႆႉတွင်ၵႃႉၼၼ်ႉ ဢဝ်မႃးႁေၼႆႉ ၶဝ်ၶိုၼ်းမႃးၽၵ်း သေသေ သေၵေႃႈ ၶဝ်ၶိုၼ်းတမ်ပဵၼ်ၽွင် ၶဝ်ပၼ်ႈႁဵတ်းႁၢင်ႈ ၵူၼ်းၸၢႆးၼုင်ႈၶူဝ်းတႆး ၵူၼ်းယိင်းၼုင်ႈၶူဝ်းတႆးဝႆႉႁေၵေႃႈ ဢဝ်ဝႆႉၼႂ်းလၢၼ်ႉၶႃႈ။ ဢၼ်ၼႆႉၵေႃႈႁၼ်ဢဝ်ၶႃႈ ၶဝ်ႁဵတ်းၵၼ်ဢဝ်ၶႃႈ။ မိူဝ်ႈလဵဝ်ၼႆႉၵေႃႈဝႃႈ ၵူၼ်းၼႆႉမီးပိင်ႇၺႃႇၶိုၼ်ႈမႃးၼေႃႈ။ ၵူၼ်းၵူႈပွၵ်ႈၼႆႉ ပိူၼ်ႈဢဝ်မႃးယူႇယူႇႁႂ်ႈမႃးဝႆႉၵူၺ်း တႄႇၵူၼ်းတူဝ်လဵဝ်ၼႆႉ ဢဝ်မႃးၼမ်ၼႃႇ မႃးႁဵတ်းပဵၼ်ႁၢင်ႈၵူၼ်းၸၢႆးၵွင်ႉ ၵူၼ်းယိင်းၵွင်ႉ ၵူၼ်းၸၢႆးၵေႃႈၼုင်ႈၶူဝ်းတႆးႁေ ၵူၼ်းယိင်းၵေႃႈၼုင်ႈၶူဝ်းတႆးႁေ ဝႆႉၼႂ်းလၢၼ်ႉ ၵႃႉၶၢႆလီၼႆၶႃႈ။ ၼၼ်ႉလႄႈ ဢဝ်မႆႉတွင်ၵႃႉႁဵတ်းၶႃႈ။ ဢဝ်ဝၼ်းတီႈလီၼႆႉ ၶဝ်လၢတ်ႈတႄႉ ဢဝ်မႃးဝၼ်းသဝ်ၼႆၶႃႈ။ ပေႃးဢဝ်ဝၼ်းသဝ် ပေႃးႁဵတ်းသမ်ႉႁဵတ်းဝၼ်းဢင်းၵၢၼ်း လႄႈ ဝၼ်းဢႃးတိတ်ႉၼႆၶႃႈ 3 ဝၼ်းၼႆၶႃႈ ဢၼ်တီႈၶဝ်ႁဵတ်း ဢၼ်မႆႉတွင်ၵႃႉၼႆၶႃႈၼႃႇ မႃးၸွႆႈတၢင်းၵႃႉတၢင်းၶၢႆၼႂ်းႁိူၼ်း။ ၵမ်းၼႆႉ တၢင်းၵႃႉတၢင်းၶၢႆလီၶႃႈ။ ၵမ်းၼႆႉႁမ်ႉ ၼိုင်ႈ သွင် သၢမ် သီႇ ၶေႃႈထီႉသီႇ ၶေႃႈထီႉသီႇသမ်ႉ ဝၼ်းၸူမ်ဝၼ်းၽူးၼႃႇ ဝၼ်းၸူမ်ဝၼ်းၽူးၼႆႉ ၵတ်ႉၼႃႇၶႃႈၼေႃႈ။ ၶႃႈလၢတ်ႈဝႃႈ လွင်ႈဢၼ်ၶဝ်ႁဵတ်းတီႈမိူင်းၵူဝ်းၵၢင်ႉၼၼ်ႉ ၵွင်းမူးႁဵတ်းၼိူဝ်လွႆၼၼ်ႉၼႃႇ လွႆသုင်လိူဝ်ပိူၼ်ႈပဵၼ်လွႆၵႃႈၼၼ်ႉၶႃႈ မီးႁူဝ်ဝၢၼ်ႈ ၶဝ် မိူဝ်ႈလဵဝ်မီးတေႃႇတေႃႈလဵဝ်ၶႃႈ။ မိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ ၸၢမ်ႇပျႃႉယွႃႇၼႃႇၶႃႈ ၵႂၢမ်းၵႃႈၼၼ်ႉၶႃႈၼႃႇ။ ပေႃးၽႂ်မိူဝ်းလႄႇမိူင်းၵူဝ်းၵၢင်ႉၵေႃႈႁၼ်ၶႃႈ ဝၢၼ်ႈၸၢမ်ႇပျႃႉၼႃႇၶႃႈၼႃႇ ၵႂၢမ်းတႆးႁဝ်း မၢၼ်ႈၶဝ်ႁွင်ႉ ၸၢမ်ႇပျႃႉယွႃႇၼႃႇ။ ၵႃႈတီႈႁူဝ်လွႆၼၼ်ႉ ႁဵတ်းၵွင်းမူးဝႆႉၶႃႈ။ ၵွင်းမူးၼၼ်ႉပဵၼ်မၢၼ်ႈႁဵတ်း ဢမ်ႇပႃးမုၼ်ၸဝ်ႈႁေပႃး ဢမ်ႇပႃးၵူၼ်းမိူင်းႁေၵေႃႉၶႃႈ ပဵၼ်သိုၵ်းၶဝ်ႁဵတ်းၶႃႈ။ ႁဵတ်းႁေၼႆႉ ၶဝ်ႁဵတ်းဝၼ်းၸူမ်ၶႃႈၼေႃႈ။ ပေႃးႁဵတ်းယဝ်ႉ တၢင်ႇထီးယဝ်ႉ ယႃႇသေၶႃႈ လီငၢမ်းမႃး ၸင်ႇၵွႆႈႁွင်ႉမုၼ်ၸဝ်ႈမႃး ၵၢပ်ႈသွမ်းႁေ တၢင်ႇသိၵ်ႈထီႇႁေ ၽတ်းၵမ်ႇၽဝႃႇ ဢမ်ႇႁူႉ ပိူၼ်ႈဝႃႈဢီႈသင်ၼေႃႈ တၢင်ႇဢၼေႇၵၸႃႇၼေႃႈ။ ယဝ်ႉၵေႃႈ ၸင်ႇၵွႆႈႁွင်ႉပီႈၼွင်ႉ ၼႂ်းဝၢၼ်ႈၼႂ်းၼႃး ၶိုၼ်ႈမိူဝ်း တေလႆႈၵႂႃႇၵူႈႁိူၼ်း ၵႂႃႇႁႆႈၵွင်ႁႆႈမွင်းႁေ ၵႃႈၵႃႈလဵပ်ႈလဵပ်ႈဝႆႉဝႆႉၼႃႇ။ ၸိူင်ႉၼႆ ပိူၼ်ႈသၢင်ႈဢမိင်ႉမႃး တေလႆႈၵႂႃႇဝႆႈၸိူင်ႉၼႆ။ ဝၢႆးသေႁဵတ်းယဝ်ႉၼႆ ၸဝ်ႈၽႃႉၶႃၶူၼ်ၼႆႉၼႃႇ ၵူႈပွၵ်ႈၼႆႉၵတ်ႉၼႃႇ ၸဝ်ႈၽႃႉၶႃၶူၼ်ၼႆႉ တိုၵ်းမၢၼ်ႈလမ်းမၢၼ်ႈၼႆႉတႄႉ တၼ်းတႃႇသေႇ 24 ၸူဝ်ႈမူင်း။ ပေႃးဝၢႆးႁဵတ်းၵွင်းမူးဢၼ်ၼၼ်ႉၼႃႇၼႆ ၸဝ်ႈၽႃႉၶႃၶူၼ်ၵေႃႈ ဢမ်ႇလၢတ်ႈထႅင်ႈဢႃႈ တႃႇတေတိုၵ်းမၢၼ်ႈၼႆႉ ဢမ်ႇလၢတ်ႈထႅင်ႈ ပေႃးယဵၼ်သႅပ်းလူင်းၵႂႃႇ။ ပေႃးၽႂ်ယူႇပွၵ်ႈၵူဝ်းၵၢင်ႉၵေႃႈ ႁူႉၵူႈၵေႃႉ ၸဝ်ႈၽႃႉၶႃၶူၼ်ၼႆႉၼႃႇ ၸဝ်ႈၽႃႉၼူမ်းလဵဝ်ၵေႃႈႁွင်ႉ ၸဝ်ႈၽႃႉၶႃၶူၼ်ၵေႃႈႁွင်ႉဢႃႈၼႃႇ။ လွင်ႈဝၼ်းၸူမ်ဝၼ်းၽူးၼႆႉ မၼ်းၵတ်ႉတႄႉ ပေႃးၺႃးမႅၼ်ႈဝၼ်းၸူမ်ၼႆႉ မၼ်းၸူမ်ၸိၵ်းၵမ်လဵဝ်။ ပေႃးဝၼ်းၽူးၼႆၵေႃႈ ၽူးတိၵ်းတိၵ်းဢႃႈ။ ၶႃႈတေႁေႃးထႅင်ႈ ဝၼ်းၸူမ်ဝၼ်းၽူးၼႃႇ။ ပေႃးတႅမ်ႈဝႆႉ ပေႃးၽႂ်ၶႂ်ႈလႆႈၵေႃႈ မိူဝ်ႈၶမ်ႈသိုၼ်းၶႃႈတႅမ်ႈ ၶႃႈႁေႃးၵမ်းဢဝ် ၵမ်ႈၽွင်ႈပီႈၼွင်ႉဝႃႈ ႁေႃးထႅင်ႈ ႁေႃးထႅင်ႈလႄႈ လုင်းသြႃႇ ႁဝ်းၶႂ်ႈလႆႈၼႃႇ ၼႆႉ ၶမ်ႈၼႆႉ ႁေႃးထႅင်ႈပွၵ်ႈၼႃႇ။ ပေႃးဝၼ်းၽူး ႁဵတ်းႁႂ်ႈၸိုဝ်ႈသဵင်လိုဝ်းလင်၊ ပေႃးဝၼ်းၸူမ် ၼိၵ်ႈၼၢမ်ႇပိူၼ်ႈၼႃႇ ႁႂ်ႈၸူမ်၊ ပေႃးဝၼ်းၽူး ႁဵတ်းႁႂ်ႈၽူး။ ၼၢမ်ႇပေႃႇၵျေႃႇၸေႃးၼႃႇ၊ ၼၢမ်ႇပေႃႇၵျေႃႇၸေႃး သတၢင်ႇလီ။ ပေႃးပဵၼ်ဝၼ်းၽူးၼႃႇ ပေႃးႁဵတ်းဝၼ်းၽူးၼႆႉ ၼၢမ်ႇပေႃႇၵျေႃႇၸေႃး သတၢင်ႇလင်ၶၢဝ်ႇသႃႇ၊ ၼၢမ်ႇပေႃႇၵျေႃႇၸေႃး သတၢင်ႇလင်ၸွတ်ႇၸိုင်ႈၼႆႉ။ ၸၢႆးၶမ်းလိုဝ်းၼႆႉ ပေႃးဝႃႈၸၢႆးၶမ်းလိုဝ်းတႄႉ ၸိုဝ်ႈသဵင်လင်ၼႃႇဝႃႈ။ ၵူႈပွၵ်ႈၼႆႉ မၼ်းမီးၸဝ်ႈၶမ်းလိုဝ်းၼႆႉ မီး သြႃႇၵေႃႈမီး သြႃႇၶမ်းလိုဝ်းၼႆႉ ပဵၼ်သြႃႇလၢႆးၼႃႇ ၸိုဝ်ႈသဵင်လင်ၼႃႇ ပိူၼ်ႈႁွင်ႉၶမ်းလိုဝ်းၼႃႇ။ ထွမ်ႇလႆႈၶႃႈ ႁေႃးၶႃႈယဝ်ႉၼႃႇ ဝၼ်းၸူမ်တင်းဝၼ်းၽူးၶႃႈ ႁေႃးယဝ်ႉ ႁေႃးယဝ်ႉ ထွမ်ႇၵၼ်ၶႃႈ ထွမ်ႇၵၼ်ၶႃႈ။ ပေႃးၶႂ်ႈလႆႈၵေႃႈ တႅမ်ႈဝႆႉၶႃႈၼေႃႈ။ လိူၼ်ၸဵင် လိူၼ်ၸဵင် ဝၼ်းသုၵ်းၽူး၊ လိူၼ်ၵမ် ဝၼ်းပုတ်ႉၽူး၊ လိူၼ်သၢမ် ဝၼ်းသုၵ်းၽူး၊ လိူၼ်သီႇ ဝၼ်းသုၵ်းၽူး၊ လိူၼ်ႁႃႈ ဝၼ်းသုၵ်း ဝၼ်းၸၼ်ၽူး၊ လိူၼ်ႁူၵ်း ဝၼ်းတိတ်ႉၽူး၊ လိူၼ်ၸဵတ်း ဝၼ်းပုတ်ႉၽူး၊ လိူၼ်ပႅတ်ႇ ဝၼ်းၽတ်းၽူး၊ လိူၼ်ၵဝ်ႈ ဝၼ်းသုၵ်းၽူး၊ လိူၼ် 10 ဝၼ်းသဝ်ၽူး၊ လိူၼ် 11 ဝၼ်းၽတ်းၽူး၊ လိူၼ် 12 ဝၼ်းၸၼ်ၽူး။ ဢၼ်ၼႆႉပဵၼ်ဝၼ်းၽူးၶႃႈ။ ပေႃးဝႃႈဝၼ်းၽူးၼႆႉ ႁဵတ်းႁႂ်ႈၸိုဝ်ႈသဵင်လင် ၸိုဝ်ႈသဵင်လီ ႁႂ်ႈၸိုဝ်ႈသဵင်လိုဝ်းလင် ၼႃႇမေႇၵျေႃႇ သတၢင်ႇလိုဝ်းလင် ႁဵတ်း ပွင်ၽူး ပွင်ၸူမ် ႁဵတ်းလွင်ႈႁၢႆႉၼႃႇ။ ၵမ်းၼႆႉ ဢၢၼ်ႇဝၼ်းၸူမ်ၶႃႈ။ လိူၼ်ၸဵင် ဝၼ်းဢင်းၵၢၼ်းၸူမ်၊ လိူၼ်ၵမ် ဝၼ်းဢႃးတိတ်ႉၸူမ်၊ လိူၼ်သၢမ် ဝၼ်းၸၼ်ၸူမ်၊ လိူၼ်သီႇ ဝၼ်းဢင်းၵၢၼ်းၸူမ်၊ လိူၼ်ႁႃႈ ဝၼ်းပုတ်ႉၸူမ်၊ လိူၼ်ႁူၵ်း ဝၼ်းသုၵ်းၸူမ်၊ လိူၼ်ၸဵတ်း ဝၼ်းတိတ်ႉၸူမ်၊ လိူၼ်ပႅတ်ႇ ဝၼ်းသဝ်ၸူမ်၊ လိူၼ်ၵဝ်ႈ ဝၼ်းဢင်းၵၢၼ်းၸူမ်၊ လိူၼ် 10 ဝၼ်းသုၵ်းၸူမ်၊ လိူၼ် 11 ဝၼ်းသုၵ်းၸူမ်၊ လိူၼ် 12 ဝၼ်းသုၵ်းၸူမ်ၼႃႇ။ ဢၼ်ၼႆႉ ၽွၼ်းလီ ဝၼ်းၽူးဝၼ်းၸူမ်ၼႆႉၵေႃႈ ၸႂ်ႉၺၢၼ်ႇပိင်ႇၺႃႇႁေ ဢဝ်ၸႂ်ႉတိုဝ်းလႆႈ။ ၵူၼ်းႁဝ်းၶႃႈၼႆႉ လူဝ်ႇၸႂ်ႉၽႅတ်ႉထူဝ်းၺၢၼ်ႇ လူဝ်ႇလႆႈမီးဝိၵ်ႉၸႃႇၺၢၼ်ႇၼႃႇ။ ပွၵ်ႈၵႂၢမ်းထႆးပိူၼ်ႈဝႃႈ ဝိၸႃးၺၢၼ်ႇ။ ဝိၸႃး ဢၼ်ဝႃႈလၢႆးမၼ်းၼႃႇ၊ ၺၢၼ်ႇ ဢၼ်ဝႃႈတႄႉ ၺၢၼ်ႇပိင်ႇၺႃႇၽႂ် ၺၢၼ်ႇပိင်ႇၺႃႇမၼ်း ၵမ်မေႃၸႂ်ႉ ၵမ်မေႃတိုဝ်း။ ပေႃးပဵၼ်ပီႈၼွင်ႉလၢင်းၶိူဝ်းမွၵ်ႇမႆႇၼႆႉ ၶဝ်တေဝႃႈ ဝႆၽိပ်ႉၼႃႇ၊ ဝႆၽိပ်ႉပၼ်းၸွင်ႈ။ ပေႃးဝႃႈဝႆၽိပ်ႉၼႆတႄႉ လႅတ်းၼႃႇ၊ ၵေႃႉၼႆႉ ဝႆၽိပ်ႉလႅတ်းၼႃႇၼႆ လႅတ်းၼႃႇ။ ပၼ်းၸွင်ႈ ဝႃႈၶဝ်ဝႃႈ ၵူႈမဵဝ်းၼႆ ၶဝ်ဝႃႈ ပေႃးပီႈၼွင်ႉၵၼ်ၼၼ်ႉတႄႉ ပေႃးဝႃႈပၼ်းၸွင်ႈၼႆတႄႉ ၵူႈလွင်ႈၵူႈတၢင်းၼႃႇ တႄႉတၢင်ႇတီႈ မိူၼ်ၵၼ်ၼႆႉ တႄႉတီႈလၢင်းၶိူဝ်းမွၵ်ႇမႆႇတႄႉသမ်ႉ ပေႃးဝႃႈပၼ်းၸွင်ႈၼႆတႄႉ ၶူပ်ႉဝူင်းၸွၼ်းၼႃႇ လႆႈၵူႈမဵဝ်းဢႃႈ။ ဝႃႈပေႃးၶဝ်တႅမ်ႈဝႆႉ ၵႃႇထႃႇပၼ်းၸွင်ႈ ပေႃးၼႆတႄႉ ၵႃႇထႃႇၼၼ်ႉတႄႉ ပေႃးမေႃၸႂ်ႉလႆႈ လႆႈၵူႈမဵဝ်းၶႃႈ။ ၵႃႇထႃႇပၼ်းၸွင်ႈ ပေႃးၼႆတႄႉ လႆႈၵူႈမဵဝ်းၼၼ်ႉ ပေႃးၶဝ်တႅမ်ႈဝႆႉၸိူင်ႉၼၼ်ၼႃႇ။ ပေႃးဝႃႈပဵၼ်ၵူၼ်းမီးဝႆၽိပ်ႉလီၼႆႉ ပဵၼ်ၵူၼ်းလႅတ်းၶွင်ၶဝ်ဢႃႈၼေႃႈ။ ၵမ်ႈၽွင်ႈဝႃႈ ၽႅတ်ႉထူဝ်းၺၢၼ်ႇ၊ ၵမ်ႈၽွင်ႈဝႃႈ ဝႆၽိပ်ႉၼေႃႈ။ ၵမ်းၼႆႉသမ်ႉ ဝၼ်းၸူမ်ဝၼ်းၽူးယဝ်ႉၶႃႈၼေႃႈ။ ၶေႃႈထီႉၼိုင်ႈ ၶေႃႈထီႉသွင် ၶေႃႈထီႉသၢမ် ၶေႃႈထီႉသီႇ မႃးထိုင်ၶေႃႈထီႉႁႃႈၼႃႇ။ ၶေႃႈထီႉႁႃႈၼႆႉ မီးၼႂ်းၵျၢမ်းပိုၼ်းလေႃးၵၼႃႇ တီႈမိူင်းထႆးၼႆႉၼႃႇ တီႈမိူင်းၶိုၼ်ႈယႂ်ႇမႂ်ႇသုင်ၼႆႉ ဢၼ်ၼႆႉ လူဝ်ႇထွမ်ႇဝႆႉလီလီ။ ၶဝ်ၵေႃႈ ၵႆႉၵႂႃႇႁၼ်ၺႃးၵႄႈမဵဝ်းၼႆႉၼႆႉ ႁဵတ်းၽိတ်းလေႃးၵ။ ၵူၺ်းၵႃႈ ၶႃႈဢမ်ႇႁတ်းလၢတ်ႈၵေႃႈ ပေႃးဝႃႈၵႂႃႇၺႃးတႄႉ ပေႃးၵႂႃႇတေႃႇၼႃႈတေႃႇတႃတႄႉ ၶႃႈၵေႃႈဢမ်ႇႁတ်းတၵ်ႉၵေႃႈ။ မိူဝ်ႈလဵဝ်တႄႉ မီးၶႃႈႁဝ်းပူႇသြႃႇမိူင်းလီၵေႃႉလဵဝ် ၼင်ႈလၢတ်ႈ ၸႂ်ႉၺၢၼ်ႇထတ်းသၢင်ႁင်းၽႂ်မၼ်းၶႃႈ ဢၼ်ၶႃႈလၢတ်ႈၼႆႉၼႃႇ ၸႂ်ႉသတိပိင်ႇၺႃႇၺၢၼ်ႇဢဝ်လႃႈ။ ၶဝ်ဝႃႈၸိူင်ႉၼႆၶႃႈဝႃႈ ၶဝ်ဝႃႈ ပေႃးပဵၼ်ၵူၼ်းတၢႆၼႆဝႃႈ ပေႃးပဵၼ်ၵူၼ်းတၢႆၼႆ ပေႃးပဵၼ်ၵူၼ်းတၢႆၼႆ ယႃႇပေလဵင်ႉၶဝ်ႈသဵၼ်ႈ ၶဝ်ႈသွႆး ၵျႃႇသၢၼ်ႇ ယႃႇပေလဵင်ႉလႃးလႃး။ ပေႃးဝႃႈလဵင်ႉၶဝ်ႈသဵၼ်ႈ ၶဝ်ႈသွႆး ၵျႃႇပၢၼ်ႇ ၵၼ်တေႃႇၶႃႈ။ ပေႃးဝႃႈၽႂ်လဵင်ႉၶဝ်ႈသဵၼ်ႈ ၶဝ်ႈသွႆး ၵျႃႇသၢၼ်ႇၼႆ တၢႆတင်းယုမ်းတင်း တၢႆတင်းၶိူဝ်းတင်းၸုမ်း တၢႆတင်းယုမ်းတင်းၶိူဝ်းၼႆၶႃႈဝႃႈ။ ပေႃးဝႃႈသဵၼ်ႈၶဝ်ႈသွႆးၼႆႉ သဵၼ်ႈလႄႈသဵၼ်ႈၵွင်ႉၵၼ်ၶႃႈ။ ပေႃးဝႃႈသဵၼ်ႈၵျႃႇသၢၼ်ႇၼႆၵေႃႈ သဵၼ်ႈလႄႈသဵၼ်ႈၵွင်ႉၵၼ်။ ၶဝ်ႈသဵၼ်ႈၶဝ်ႈသွႆးၼႆႉ ပေႃးၽႂ်လဵင်ႉၼႂ်းဝၼ်း မႃႇသႃႇပၢင်သွမ်းၼႃႇ ပၢင်သွမ်းၵေႃႈဢမ်ႇလႆႈ မႃႇသႃႇၵေႃႈဢမ်ႇလႆႈ။ ပေႃးၽႂ်လဵင်ႉၼႆ တၢႆတင်းယုမ်းတင်းၶိူဝ်းဝႃႈၼႃႇ မၼ်းဝႃႈၸိူင်ႉၼၼ်ၼႃႇ။ ယႃႇပေလဵင်ႉလႃးလႃးၼႃႇ တွင်းၵၼ်ဝႆႉၶဵင်ႇၵမ်ႇၽႃႇၼႃႇ ၵူဝ်တၢႆၵႂႃႇတိၵ်းတိၵ်း။ ပိူၼ်ႈလဵင်ႉၶဝ်ႈၵေႃႈ ၼႃႇ ပိူၼ်ႈလဵင်ႉၶဝ်ႈၵေႃႈ ၽၵ်းၵေႃႈ ပိူၼ်ႈဢဝ်ၼေႃႇလဵင်ႉဢႃႈ။ ပေႃးဝႃႈၼေႃႇၼႆႉ 1 ပီဢွၵ်ႇၼိုင်ႈပွၵ်ႈၼႃႇ ၼႃႇ။ လဵင်ႉၽၵ်းၵေႃႈ တွင်ႈမီးဢထိပ်ႉပႄႇဢႃႈ။ ႁၢမ်ႈလဵင်ႉ ယႃႇပေလဵင်ႉလႃးလႃး ၵျႃႇသၢၼ်ႇ ၶဝ်ႈသွႆး ၶဝ်ႈသဵၼ်ႈ ယႃႇပေလဵင်ႉလႃးလႃး။ မၼ်းပဵၼ်ၶိူဝ်း ပဵၼ်ယုင်း ပဵၼ်ယႂ်းၵႂႃႇတိၵ်း မၼ်းတေတၢႆၼမ်။ ဢၼ်ၼႆႉတွင်းဝႆႉၶႃႈၼေႃႈ။ ၶေႃႈထီႉၼိုင်ႈ ၶေႃႈထီႉသွင် ၶေႃႈထီႉသၢမ် ၶေႃႈထီႉႁႃႈ။ ၶေႃႈထီႉႁႃႈၼႆႉၼႃႇ ပၢင်သွမ်း ယႃႇပေလဵင်ႉ ၶဝ်ႈသွႆး ၶဝ်ႈသဵၼ်ႈ ယႃႇပေလဵင်ႉလႃးလႃး။ ပၢင်သွမ်း ယႃႇပေလဵင်ႉ မႃႇသႃႇ ယႃႇပေလဵင်ႉ မၼ်းတေတၢႆၼမ် ပဵၼ်ၸဵဝ်းတၢႆ ၸဵဝ်းမူၺ်ႉ ၸဵဝ်းဝၢႆးၼႃႇ။ ယႃႇပေလဵင်ႉၶဝ်ႈသွႆး ယႃႇပေလဵင်ႉၶဝ်ႈသဵၼ်ႈ ယႃႇပေလဵင်ႉၵျႃႇသၢၼ်ႇလႃးလႃးၼႃႇ။ မႃးထႅင်ႈ ၶေႃႈထီႉႁူၵ်းၶႃႈ။ ၶေႃႈထီႉႁူၵ်းၼႆႉ ပေႃးၵႂႃႇၵူၼ်းတၢႆၼႆႉၼႃႇ ပေႃးၵႂႃႇၵူၼ်းတၢႆၼႆႉ တွင်းဝႆႉၵူႈၵေႃႉၶႃႈ။ တဵၼ်းၼႆႉၼႃႇ ပိူၼ်ႈတႆႈတူၼ်ႈလဵဝ်ၵူၺ်း။ ပိူၼ်ႈတႆႈတဵၼ်းႁွမ်ၼၼ်ႉၼႃႇ ပိူၼ်ႈတႆႈတူၼ်ႈလဵဝ်ၵူၺ်း။ ဢၼ်ၼႆႉၵေႃႈ ၶႃႈႁၼ်ၼႃႇ ၶႃႈႁၼ်ၵူၼ်းမဝ်းလဝ်ႈၵေႃႉ ၶႃႈႁၼ်ၵူၼ်းမဝ်းလဝ်ႈ မၼ်းဝႃႈ တႆးၵေႃႉတၢႆၼႆႉ မၼ်းသိူဝ်းလၢႆၼႃႇ ၼႆဝႃႈ။ မၼ်းမႃးဢဝ်တဵၼ်းႁွမ်ၵမ် ႁႂ်ႈၸုတ်ႇတင်းၵမ်ၶႃႈဝႃႈ ၼႃႇ ၸုတ်ႇတင်းၵမ်။ ၵမ်းၼႆႉ ၵူၼ်းလူင်ဢၼ်ပဵၼ်ၼႂ်း မီးပုၼ်ႈၽွၼ်းပဵၼ် ပေႃးၵႂၢမ်းတႆးႁဝ်းၵေႃႈဝႃႈ ပူႇၵၢင်ႉၼႃႇ ၵႂႃႇလၢတ်ႈမၼ်းဝႃႈ ႁိုဝ် ဢမ်ႇလႆႈမဵဝ်းၼႆႉ မႃးလုၵ်ႉၵႃႈလႂ်မႃး ဢၢႆႈၼႆႉ။ မၼ်းပဵၼ်ၵူၼ်းမဝ်းလဝ်ႈ ပိူၼ်ႈၵေႃႈလၢၵ်ႈၶႅၼ်ၵမ်လဵဝ် ပိူၼ်ႈလိုပ်ႈမွၵ်ႇၵႂႃႇၼွၵ်ႈဝၢင်းၵျွင်းၵမ်းလဵဝ် ပိူၼ်ႈဝွတ်ႇပႅတ်ႈမူတ်းဢိူဝ်ႈ တဵၼ်းႁွမ်ဢၼ်ၸပ်းၼၼ်ႉ။ ပိူၼ်ႈဝႃႈ တေလႆႈတႆႈတူၼ်ႈလဵဝ်ၵူၺ်း ပေႃးၵႂႃႇတႆႈၼႆႉ တေလႆႈတႆႈတူၼ်ႈလဵဝ်ၵူၺ်း ယႃႇပေတႆႈလၢႆတူၼ်ႈၼႃႇ။ ပေႃးတႆႈလၢႆတူၼ်ႈ ဢၼ်ၼၼ်ႉၵေႃႈ တၢႆတင်းယုမ်းတင်းယုမ်း တၢႆတင်းၸိူဝ်းတင်းၸုမ်း တၢႆတင်းၸိူဝ်ႉတင်းၶိူဝ်း တၢႆမူၺ်ႉတၢႆဝၢႆးမိူၼ်ၵၼ်ၼႃႇ။ ၼႃႇ တွင်းဝႆႉၶဵင်ႇၶဵင်ႇၵမ်ႇၽႃႇၼႆႉၵေႃႈ ၵမ်ႈၽွင်ႈၵႂႃႇမႃႇသႃႇ ၵႂႃႇၵူၼ်းတၢႆၼႆႉ ၵႂႃႇတႆႈလၢႆတူၼ်ႈ လႆႈလႃးလႃးၵူၺ်း တေလႆႈတႆႈတူၼ်ႈလဵဝ်ၵူၺ်းၼၼ်ႉ တဵၼ်းႁွမ်ၼၼ်ႉၼႃႇ။ တဵၼ်းသင်ၵေႃႈယဝ်ႉ ပိူၼ်ႈတိုၼ်းတႆႈတူၼ်ႈလဵဝ် ပေႃးၵူၼ်းတၢႆၼႆႉၼႃႇ ယႃႇပေတႆႈၵူႈ ယႃႇပေတႆႈၼမ်လႃးလႃးၼႃႇ။ ဢၼ်ၼႆႉပဵၼ် ၵျၢမ်းပိုၼ်းလေႃးၵၼႃႇ ၵျၢမ်းပိုၼ်းလေႃးၵ။ ႁူၵ်းၶေႃႈ မိူဝ်ႈၼႆႉၵေႃႈ ၶႅမ်ႉလႅပ်ႈဝႆႉယူႇၼႃႇ။ မႂ်ႇသုင်ၶႃႈ ပေႃႈသြႃႇၶူးမိူင်းလီ ယွၼ်းၵၼ်ႇတေႃးၶႃႈ ယွၼ်းထၢမ်တူၺ်း ၸွင်ႇႁူႉယႃၵႂ်ႈၶႃႈၼႄႇ ပေႃးပဵၼ်ၵႂ်ႈ ယႃၵေႃႈပႆႇၶႅၼ်း ယႃၵႂ်ႈၼႃႇ ယႃၵႂ်ႈ ယႃၽေႃး ယႃၵႂ်ႈ ယႃၽေႃးၼႆႉ ၼမ်ၼႃႇ ၼႂ်းမိူင်းတႆးႁဝ်းၼၼ်ႉ ႁႃႁႅဝ်း တူမ်ႈဢၢပ်ႇပၼ်ပေႃႈသူလႄႈ ပိူၼ်ႈႁွင်ႉဝႃႈ မႆႉၼႃႈႁဵဝ်ႇၼႆဝႃႈ တူၼ်ႈယႂ်ႇထူၼ်ႈဢေႃႈ။ ဢလူဝ်း တူၼ်ႈယႂ်ႇတူၼ်ႈလူင်ဢႃႈ မႆႉၼႃႈႁဵဝ်ႇၼႆႉ ပေႃးၵႂႃႇထၢၵ်ႇပိူၵ်ႇမႃးဢၢပ်ႇၼႆႉ ၵူၼ်းပဵၼ်ၽေႃးၼႆႉ ၵိၼ်ႁႂ်ႈသၢမ်ၵွၵ်း ဢမ်ႇၸႂ်ႈ ၵိၼ်ႁႂ်ႈသၢမ်ၵမ်း ၸင်ႇၵွႆႈဢၢပ်ႇၼႃႇ။ ဢဝ်မိုဝ်းၶဝ်ႈဝၵ်ႉၵိၼ်သၢမ်ၵမ်း ၸင်ႇၵွႆႈဢၢပ်ႇ။ ဝႅပ်ႈၵမ်းလဵဝ် ၵူၼ်းပဵၼ်ၽေႃးၼၼ်ႉၼႃႇ ၵူၼ်းပဵၼ်ၵႂ်ႈပဵၼ်ၽေႃးၼၼ်ႉ ပိူၼ်ႈႁွင်ႉမႆႉၼႃႈႁဵဝ်ႇ။ ၼႂ်းမိူင်းတႆးၼႆႉ ၼမ်ၼႃႇ တင်းမိူဝ်ႈလုင်းသြႃႇၶဝ် ယူႇပဵၼ်သြႃႇယူႇၼႂ်းမိူင်းႁဝ်း လႆႈႁၼ်ၼမ်ၼႃႇ မႆႉၼႃႈႁဵဝ်ႇ ပိူၼ်ႈၵေႃႈဢဝ်မႃးဢၢပ်ႇပၼ်ၵူၼ်းပဵၼ်ၽေႃးပဵၼ်ၵႂ်ႈ သမ်ႉထႅင်ႈၼႃႇ။ ဢၼ်ၼႆႉၵေႃႈလႆႈ ပေႃးဢမ်ႇႁၼ်မႆႉၼႃႈႁဵဝ်ႇၵေႃႈ ယႃတွႆႇႁုပ်ႇၼႃႇ ယႃတွႆႇႁုပ်ႇ ၵမ်ႈၽွင်ႈၸႂ်ႉပဵၼ်ယႃလီႉ ၵူၺ်းၵႃႈ ပဵၼ်ၽေႃးၵေႃႈႁၢႆၶႃႈ ယႃတွႆႇႁုပ်ႇၼႆႉၼႃႇ ယႃတွႆႇႁုပ်ႇၼႆႉ ပဵၼ်ၽေႃးၵေႃႈႁၢႆ။ ၵႂႃႇၶုတ်းဢဝ် ယႃတွႆႇႁုပ်ႇ သုၵ်ႈလၢင်ႉလၢင်ႉ သုၵ်ႈၶႅမ်ႉၶႅမ်ႉ လၢင်ႉၶႅမ်ႉၶႅမ်ႉ ပေႃးဢမ်ႇလၢင်ႉၶႅမ်ႉၼႆ ၵၢႆႇၼႃႇ ၵိၼ်လႆႈ။ လုင်းသြႃႇယၢမ်ႈႁဵတ်းၵိၼ်တူၺ်းဝႃႈ ယႃတွႆႇႁုပ်ႇၼႆႉ ပေႃးဝႃႈ ဢၵျူဝ်းမၼ်းၼမ်ၼႃႇ လုင်းသြႃႇႁူႉမႃးလႆႈၼမ်ၼႃႇ ဢၵျူဝ်း ယႃႁႅင်းၵေႃႈပဵၼ်ၼၼ်ႉၼႃႇ ယႃတွႆႇႁုပ်ႇၼၼ်ႉၼႃႇ ၼၼ်ႉၼႃႇ ယႃၽေႃးၵေႃႈပဵၼ် ယႃလီႉၵေႃႈပဵၼ် ယႃႁႅင်းၵေႃႈပဵၼ် လုင်းသြႃႇၵေႃႈဢဝ်မႃးတၢၵ်ႇႁႅင်ႈႁႂ်ႈ လၢင်ႉၶႅမ်ႉၶႅမ်ႉၵေႃႈ တၢၵ်ႇႁႅင်ႈဢႃႈ ၽိူဝ်ႇတေတူမ်ႈမၼ်းၶိုၼ်းလၢင်ႉတင်းၵမ်း ဢလူဝ်း မႃးၵိၼ်မၼ်းၵၢႆႇၶေႃး ပေႃးဝႃႈဢၼ်ၼႆႉတႄႉ ယၢမ်ႈၵိၼ်မႃး ၵိၼ်ၵေႃႉလဵဝ် ႁဵတ်းၵေႃႉလဵဝ်မႃး မၼ်းၵၢႆႇၼႃႇၼႃႇ။ ယႃတွႆႇႁုပ်ႇၼႆႉ ပဵၼ်ယႃလီ ၶႃႈဢၢၼ်ႇၼႂ်းလိၵ်ႈၼႆႉ လႆႈဢၵျူဝ်းၼမ်ၼႃႇ။ ယႃတွႆႇႁုပ်ႇၼႆႉ ပေႃးဢၢၼ်ႇလိၵ်ႈမၢၼ်ႈၵေႃႈ ဢၢၼ်ႇၼႂ်းၼႂ်းပပ်ႉ ဢသိၼ်ႇၼၵတိင်ႇ ဢသိၼ်ႇၼၵတိင်ႇ ဢၽိထၢၼ်ႇ ပဵင်းတေႃးသေၼႆႉ မီးႁူၵ်းပပ်ႉထိုင်ပႅတ်ႇပပ်ႉ ပပ်ႉၼႃႈ 500 ၼႃႈၼႃႇ။ မိူဝ်ႈၶႃႈယူႇႁိူၼ်းၼႆႉ ၶႃႈႁဝ်းလႆႈဢၢၼ်ႇၼႃႇ လႆႈဢၢၼ်ႇမူတ်းဢႃႈ။ ပေႃးဝႃႈၶႃႈလႆႈၵႂႃႇတွပ်ႇတီႈ ပိူၼ်ႈႁွင်ႉဝႃႈ တႆးယိၼ်းတႃး တႆးယိၼ်းသေၼႆႉ ပိူၼ်ႈၵႂႃႇတွပ်ႇ ၼိုင်ႈပီၼိုင်ႈပွၵ်ႈ ပိူၼ်ႈၵႂႃႇတွပ်ႇ ပိူၼ်ႈထၢမ်ႁင်းတူဝ်လႆႈတွပ်ႇလႆႈမူတ်းဢႃႈ။ မိူဝ်ႈၶႃႈယူႇႁိူၼ်း ၶႃႈလႆႈၵႂႃႇတွပ်ႇ ၶႃႈလႆႈတသိၵ်ႈတွင်းမႃးဢၼ်ၼိုင်ႈ လွင်ႈဢီႈယႃၼႆႉ တသိၵ်ႈတွင်းဢၼ်ဝႃႈၼၼ်ႉ မၢၼ်ႈၶဝ်ပၼ် ၶဝ်ထုၵ်ႇပၼ်ၶႃႈၼႆႉ ထုၵ်ႇပၼ်လၢႆၵူႈပီ ထုၵ်ႇၼႂ်းတမ်ႇမဝႃႇယႃႇမ လႆႈသဝၵ်ႉသႃႇ လႆႈလႄႇၺၢင်းၽိတ်ႉၶျၢင်းၽိတ်ႉပွမ်ႈ ၼွႆႇၶျူဝ်ႇ ၶိူဝ်းဝၢၼ် ၶႃႈလႆႈလၢႆလၢႆ။ ပေႃးဝႃႈမိူဝ်ႈယူႇႁိူၼ်းၼႆႉ ပေႃးဝႃႈပိူၼ်ႈ ၽႂ်လႆႈတွပ်ႇဢွင်ႇ တမႃးတေႃႇသေ ပယႃႇသေၼၼ်ႉၼႃႇ ပဵင်းတေႃးပျၢၼ်ႇၼၼ်ႉ ပဵင်းတေႃးသေၼၼ်ႉ လႆႈတသိၵ်ႈတွင်းၼႃႇ။ ၼႆႉ ၵမ်ႈၽွင်ႈဝႃႈ ပေႃးၶႂ်ႈဢၢၼ်ႇ လွင်ႈယႃတွႆႇႁုပ်ႇ ဢမ်ႇၵႃးယႃတွႆႇႁုပ်ႇၵူၺ်း ၼမ်ၼႃႇ ၵႃႈပဵၼ်တူၼ်ႈမႆႉတူၼ်ႈတွၵ်ႇၼႆႉ မီးၼမ်ၼႃႇ။ ပေႃးၽႂ်ၶႂ်ႈသိုဝ်ႉဢၢၼ်ႇၵေႃႈ ၵႂႃႇသိုဝ်ႉ၊ ပေႃးၵႂႃႇမိူင်းမၢၼ်ႈၵေႃႈ ၵႂႃႇထၢမ်ဝႃႈ ၸွင်ႇမီးပပ်ႉ ဢသိၼ်ႇၼၵတိင်ႇ ပယႃႇသေ ပဵင်းတေႃးသေ ၼမ်ၼႃႇ ၼႃႇ မီးၸေးၼႃႇ ပပ်ႉမီးႁူၵ်းပပ်ႉထိုင်ပႅတ်ႇပပ်ႉၼႆႉ ၶႃႈ မိူဝ်ႈယူႇႁိူၼ်းၼႆႉ မီးတိုၵ်းတဵမ်တဵမ်ၼႆႉၼႃႇ လိၵ်ႈမၢၼ်ႈလၢႆလၢႆ လိၵ်ႈၵပ်းၵၢႆႇလူၺ်ႈဢီႈယႃလၢႆလၢႆၶႃႈ ၼႃႇ။ ပေႃးပဵၼ်တွင်ႉၵႅၼ်းၼႆႉၼႃႇ ပေႃးပဵၼ်တွင်ႉၵႅၼ်း ပေႃးပဵၼ်လီႉၼႆႉၼႃႇ လုင်းသြႃႇ ဢဝ်ယႃတွႆႇႁုပ်ႇၼႆႉ ယႃပၼ်ပိူၼ်ႈ ၵၼ်ႇတေႃးၶႃႈ ဢဝ်ယႃၶီႈတူတ်ႈၼႆႉ ယႃပၼ်ပိူၼ်ႈၼႆႉ ႁၢႆလၢႆၵေႃႉၼႃႇ။ မိူဝ်ႈႁဝ်းၶႃႈယူႇၼႂ်းထိူၼ်ႇၼႆႉ ၶႃႈပဵၼ်ၶူးသွၼ်တီႈၼႂ်းထိူၼ်ႇၼႆႉ မၼ်းမီးဢီႈယႃ ၵူၼ်းၵေႃႉၼႆႉ မၼ်းပဵၼ်လီႉၶႃႈ မၼ်းယဵဝ်ႈလၢႆ မၼ်းၶၢၼ်ၸႂ်ၼႃႇ တိုတ်ႉယိူဝ်ႈ တိုတ်ႉယုမ်ႉ တိုတ်ႉတီႈယူႇၸမ် ၸမ်ပေႃးႁွင်ႉငႅဝ်းငႅဝ်း ပဵၼ်ၵူၼ်းလူင်တႄႉတႄႉဝႃႈ ၵူၼ်းၸၢႆးလူင်ၼႆႉ ယဵဝ်ႈဢမ်ႇလႆႈ။ လုင်းသြႃႇၵေႃႈ ဢဝ်ယႃၶီႈတူတ်ႈၼႆႉလႄႈ သုၵ်ႈလၢင်ႉၶႅမ်ႉၶႅမ်ႉ တူမ်ႈလိူတ်ႇလိူတ်ႇ ပေႃးတူမ်ႈလိူတ်ႇလိူတ်ႇယဝ်ႉၼႆ ၼမ်ႉႁႅင်ႈၵႂႃႇႁႂ်ႈတၼ်းတၼ်း ယဝ်ႉၵေႃႈ ႁႅင်ႈၵႂႃႇမွၵ်ႈၸမ်ၶိုင်ႈဢႃႈ ဝႆႉႁႅင်းၵတ်း ႁႂ်ႈဢဝ်သႂ်ႇၵွၵ်းႁႂ်ႈပၼ်ၵိၼ်ဢႃႈ။ ၽိူင်ယဵဝ်ႈၼႆႉ လၼ်ႇဢွၵ်ႇပႃးမၢၵ်ႇႁိၼ်ၶႃႈ ၼၼ်ႉ ယႃတွႆႇႁုပ်ႇ ဢမ်ႇၸႂ်ႈ ယႃၶီႈတူတ်ႈၼႆႉၼႃႇ ၵတ်းသုတ်းဢႃႈ ပေႃးလွင်ႈပဵၼ်လီႉၼႆႉ။ ၵမ်းၼႆႉ ထႅင်ႈပွၵ်ႈ ပိူၼ်ႈသမ်ႉ ၵူၼ်းႁဝ်းၶႃႈ ပဵၼ်တွင်ႉၵႅၼ်းၼႃႇ မီးယႃသင်ၶႃႈ ၼႂ်းထိူၼ်ႇၼႆႉ မီးယႃ တႃႇတေယႃၵၼ်ၼႆႉ မီးယႃ ၶႃႈၵေႃႈဢဝ်ယႃၶီႈတူတ်ႈၼႃႇ ၶႃႈဢဝ်ယႃၶီႈတူတ်ႈ တမ် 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 ပၼ်ဢဝ်ၼမ်ႉပေႃးၶဵဝ်ၸဝ်ႈငဝ်းဢႃႈ ၶႃႈၵေႃႈၵိူဝ်သႂ်ႇဢိတ်း ပၼ်ဢိုၵ်းၵိၼ်ၼႆႉ ႁၢႆၵမ်းလဵဝ်ၶႃႈ ႁၢႆသႅပ်ႇဢႃႈ တွင်ႉၵႅၼ်းၵေႃႈႁၢႆ ယႃၶီႈတူတ်ႈၼႆႉ။ ၵမ်းၼႆႉသမ်ႉ ၶႃႈႁဝ်းမီးတႆးၵေႃႉပဵၼ်မၢၼ်ႈၵေႃႉ ႁဝ်းၶႃႈယူႇၵျွင်းၸွမ်းၵၼ် မၼ်းသမ်ႉ ၸွၵ်းတူၵ်းႁေ ဢဝ်မႆႉသဵပ်ႇၵေႃႈ ႁူဝ်ပွင်ႇၶႃႈ ပဵၼ်လိူတ်ႈပုင်ႈဢွၵ်ႇၽိဝ်ႇၽိဝ်ႇၶႃႈ လိူတ်ႈၼႆႉ ပေႃးလိူတ်ႈပုင်ႈဢွၵ်ႇ ပုင်ႈဢွၵ်ႇႁႂ်ႈၼႆၶႃႈ။ ၼႆႉၵေႃႈ ၶႃႈဢမ်ႇၸၢင်ႈႁဵတ်းႁိုဝ် ပဵၼ်မၢၼ်ႈၶႃႈၼႃႇ မၼ်းၸိုဝ်ႈဢွင်ႇတဵင်းမိၼ်ႉ ပဵၼ်ၵူၼ်းမိၵ်ႉထီႇလႃႇ။ ၶႃႈၵေႃႈဢမ်ႇမီးယႃႁင်ၵႃႈၼၼ်ႉ မၼ်းတင်းၶႃႈၵေႃႈဢမ်ႇမီးယႃႁင် ၶႃႈၵေႃႈသိၵ်ႇဢဝ်သိူဝ်ႈမၼ်းမတ်ႉၵေႃႈႁူဝ်ႁေၵေႃႈ ၶႃႈၵႂႃႇႁႃယႃႈမိူင်းႁၢမ်းၶႃႈ ယႃႈမိူင်းႁၢမ်းၵၢၼ်ႈၵမ်ႇၼႆႉ ၶႃႈဢဝ်မႃးတူၺ်းတၢင်းၼႆႉၶႃႈ ၶႃႈမႃးထုပ်ႉ ထုပ်ႉ ထုပ်ႉ ထုပ်ႉလႅဝ်လႅဝ် ပေႃးထုပ်ႉလႅဝ်ၼႆ ၶႃႈမႃးပိုတ်ႇႁူးၵေႃႈႁူဝ်မၢၼ်ႈဢၼ်ပွင်ႇၼၼ်ႉ ၶႃႈၵေႃႈမိပ်ႇသႂ်ႇၼႂ်းႁူးတိၵ်းတိၵ်းၶႃႈ မိပ်ႇဢဝ်ၼမ်ႉယႃႈမိူင်းႁၢမ်း ယႃႈမိူင်းႁၢမ်းၵၢၼ်ႈၵမ်ႇၼၼ်ႉ ၶႃႈမိပ်ႇသႂ်ႇ ဢၼ်မႆႉတႅင်းပဵၼ်ႁူးၵေႃႈၶႆႈယဝ်ႉ လိူတ်ႈမၼ်းပုင်ႈဢွၵ်ႇၼၼ်ႉ ၶႃႈသႂ်ႇ မိပ်ႇၶဝ်ႈ မိပ်ႇၶဝ်ႈၼႂ်းၵေႃႈႁူဝ်ႁေ ၼမ်ႉယႃႈမိူင်းႁၢမ်းပႃႈၵၢၼ်ႈ ၼမ်ႉယႃႈမိူင်းႁၢမ်းၵၢၼ်ႈၵမ်ႇၼၼ်ႉ မိပ်ႇသႂ်ႇႁေၵေႃႈ ဢဝ်လိူတ်ႈၵိုတ်းၵႂႃႇ ပေႃးလိူတ်ႈၵိုတ်း ၶႃႈၵေႃႈၶိုၼ်းဢဝ် တမ် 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 ႁေ ပူဝ်ႉသႂ်ႇတီႈပဵၼ်ႁေ မတ်ႉဝႆႉၶႃႈၼႃႇ ႁၢႆၵမ်းလဵဝ်ၶႃႈ။ ဢၼ်ၼႆႉၵေႃႈ တူဝ်ထူပ်းၶႃႈ။ ဢွင်ႇတဵင်းမိၼ်ႉ ပႆႇတၢႆၶႃႈ။ ပီၵၢႆၶႃႈမိူဝ်းၸႂ်းႁိူၼ်း မၼ်းၵေႃႈ ဢသၢၵ်ႈ 60 ပၢႆ ၶႃႈၵေႃႈ 60 ပၢႆ မိူဝ်းႁူပ်ႉၵၼ်ၶႃႈ။ ပႆႇတၢႆ။ တႆးၵေႃႉၶႃႈ မီးၵေႃႉပဵၼ်မၢၼ်ႈ မီးမၼ်းၵေႃႉလဵဝ်ဢႃႈ ယူႇၵျွင်းၸွမ်းၵၼ် ႁဵတ်းၵေႃႉၵၼ် ၼႃႇ မၼ်းထမ်ႇၵႂႃႇ မၼ်းဝႅၼ်တူၵ်း မၼ်းယူႇတီႈသုင် ႁႂ်ႈဝႅၼ်တူၵ်း ၵေႃႈဢမ်ႇၸၢင်ႈထုၵ်ႇ ၶဝ်ႈမႃးတမ်ႁႂ်ႈ ႁၢၵ်ႈမႆႉႁႅင်ႈ တီႈၽင်ႇႁိုၵ်းၵေႃႈ ၸုတ်ႇၶဝ်ႈႁူဝ်ၵေႃႈ လူဝ်ႇလိူတ်ႈပၼ်ၼႆထူၼ်ႈ။ ဢၼ်ၼႆႉၵေႃႈ တွင်းဝႆႉ ပေႃးၽႂ်ၶႂ်ႈၸႂ်ႉ ယႃႈမိူင်းႁၢမ်းၵၢၼ်ႈၵမ်ႇၼႆႉၼႃႇ ယႃႈလိူတ်ႈၼႆႉ ၵတ်ႉၼႃႇၶႃႈ။ ပေႃးၵလိမတၢတ်ႈ ပဵၼ်ၼႂ်းထိူၼ်ႇၼႂ်းၶိူဝ်း ဢဝ်ယႃႈမိူင်းႁၢမ်းၵၢၼ်ႈၵမ်ႇၼႆႉ တမ်လႅဝ်လႅဝ် ၼူတ်ႈဢဝ်ၼမ်ႉသႂ်ႇၵမ်းလဵဝ်ဢႃႈ ႁၢႆၵမ်းလဵဝ်ၶႃႈၼၼ်ႉ။ ပဵၼ်ႁင်းတေႃႇတူဝ်လဵဝ် ၶႃႈမိူဝ်းလဵင်ႉ ပီၵၢႆပီဢွၼ်ၼႆႉ ၶႃႈဝႃႈ ၸင်ႇမႃးတွင်းၼႆႉ တွင်းဢိူဝ်ႈ မၼ်းဢမ်ႇပဵၼ်ႁႃႉ ၵေႃႉႁူဝ်မၼ်းဢမ်ႇပဵၼ်ႁႃႉ ၼႆဝႃႈ။ ၵေႃႈဢဝ်ၼမ်ႉယႃႈမိူင်းႁၢမ်းၵၢၼ်ႈၵမ်ႇသႂ်ႇၵေႃႉႁူဝ်မၼ်းၼႆႉ ၼမ်မၼ်းၼမ် ဢမ်ႇပဵၼ်ၼေႃႈ ဢမ်ႇပဵၼ် ပဵၼ်ယႃႈလီၵူၺ်း ဢမ်ႇပဵၼ်ႁဵတ်းဢႃႈ ၼႆဝႃႈ။ ပူၼ်ႉမႃး 30 ပီပၢႆ ဢမ်ႇပဵၼ်ႁဵတ်းၼႆ။ ၼၼ်ႉၶႃႈ ပိင်ႇၺႃႇၼႆႉ ႁဝ်းၶႃႈမေႃဝႆႉၼႆႉ မၢင်ပွၵ်ႈၵေႃႈ မီးတီႈၸႂ်ႉၼႃႇ မၢင်ပွၵ်ႈၵေႃႈ မီးတီႈၸႂ်ႉ။ ပေႃးသူၸဝ်ႈ ဢၼ်ၼႆႉထၢမ်မႃးဝႃႈ ပေႃးၺႃးပိူၼ်ႈႁဵတ်း ၸွင်ႇၵႄႈလႆႈၼႆ။ ပေႃးသူၸဝ်ႈထၢင်ႇဝႃႈပိူၼ်ႈႁဵတ်းၵေႃႈ လွတ်ႈဢိတိပိသေႃးပိၼ်ႈၽူၼ်ၶႃႈလႄႈ၊ လွတ်ႈဢိတိပိသေႃးပိၼ်ႈၽူၼ်ႁေ လွတ်ႈသႂ်ႇၼမ်ႉႁေၵိၼ်ၵေႃႈလႆႈၼႃႇ၊ လွတ်ႈဢိတိပိသေႃးပိၼ်ႈၽူၼ်တိၵ်းတိၵ်း၊ လွတ်ႈသႂ်ႇၼမ်ႉႁေၵိၼ်ၵေႃႈလႆႈ။ ယဝ်ႉၵေႃႈ ဢိတိပိသေႃးပႅတ်ႇၵမ်းၵေႃႈ လွတ်ႈႁေၼွၼ်းၶႃႈၼႃႇ၊ လွတ်ႈၼမ်ၼမ် လွတ်ႈႁေ ပႅတ်ႇၵမ်းၵေႃႈလႆႈ၊ လွတ်ႈပႅတ်ႇၵမ်းၵေႃႈလႆႈ၊ လွတ်ႈၼမ်ၼမ်ၵေႃႈလႆႈ။ ဢိတိပိသေႃးပႅတ်ႇၵမ်း၊ ဢိတိပိသေႃးပိၼ်ႈၽူၼ် လွတ်ႈ 37 ၵမ်းၼႃႇ၊ လွတ်ႈ 37 ၵမ်း ဢိတိပိသေႃးပိၼ်ႈၽူၼ်ၼႃႇ။ ယဝ်ႉၵေႃႈ ဢိတိပိသေႃးပႅတ်ႇၵမ်း ႁႂ်ႈလွတ်ႈပႅတ်ႇၵမ်းမိူၼ်ၵၼ်။ ဢိတိပိသေႃးပႅတ်ႇၵမ်း ဢၼ်ဝႃႈၼၼ်ႉ ဢၼ်ဝႃႈ ဢိတိပိသေႃး ဝိသေႇသေႇဢိ ဢိသေႇသေႇ ပုတ်ႉထၼႃႇမိဢိ ဢိမိၼႃႇ ပုတ်ႉထသမ်ႇသေႃးဢိ ဢိသေႃးသမ်ႇ ပုတ်ႉထမ်ႇပိတိဢိ ၼႆႉ ပိူၼ်ႈႁွင်ႉဝႃႈ ဢိတိပိသေႃးပႅတ်ႇၵမ်းၼႆၶႃႈ။ ဢၼ်ၼႆႉ ပေႃးထၢင်ႇဝႃႈပိူၼ်ႈႁဵတ်းၼႆၵေႃႈ ၵႄႈလႆႈမိူၼ်ၵၼ်ၶႃႈ။ ယႃႈယႃ ၵၢပ်ႇၼဵပ်ႉမိုဝ်း။ ဢေႃႈ ပေႃးၽႂ်ပဵၼ်ၵၢပ်ႇၼဵပ်ႉမိုဝ်းၼဝ်ႈၼႃႇ ၵူၼ်းမၢင်ၵေႃႉပဵၼ်ၶႃႈ ၵၢပ်ႇၼဵပ်ႉမိုဝ်းၼဝ်ႈ မၼ်းတေၼဝ်ႈ ၵူႈပၢႆၵူႈပၢႆၶႃႈ။ ၵၢပ်ႇၼဵပ်ႉမိုဝ်းၶဝ်ၼႆႉ ဢမ်ႇႁၢင်ႈလီ ဢၢႆပိူၼ်ႈၼႃႇ။ ပေႃးၵႂႃႇၼႂ်းၵႄႈပိူၼ်ႈၼႆႉ ဢဝ်မိုဝ်းၶဝ်သိူင်ႇဝႆႉၶႃႈၼေႃႈ ၵူၼ်းၸိူဝ်းၼၼ်ႉ ယႃႇပေသိူင်ႇ ၵမ်းၼႆႉ ၶႃႈတေလၢတ်ႈဢီႈသင်။ ပေႃးၽႂ်ပဵၼ်ၵၢပ်ႇၼဵပ်ႉမိုဝ်းၼဝ်ႈၼႃႇ ဢဝ်ဝႂ်မႆႉသေႃႉၶႃႈ ဝႂ်မႆႉသေႃႉၼုမ်ႇၼႆႉ ဝႂ်မႆႉသေႃႉၼုမ်ႇ တမ် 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 ႁႂ်ႈဢဝ်ဢုမ်ႇဝႆႉၶႃႈ ဢုမ်ႇတိၵ်းတိၵ်းၼႃႇ။ ဢၼ်ၼႆႉၵေႃႈ ႁၢႆၵႂႃႇၶႃႈ။ ဢၼ်တီႈပၢႆႁူဝ်မႄႈမိုဝ်း မၢင်ၵေႃႉၶဝ်ၼဵပ်ႉၼဝ်ႈပၼ်ၼၼ်ႉၼႃႇ ဝႂ်မႆႉသေႃႉၼုမ်ႇၶႃႈ။ မႆႉသေႃႉၼႆႉ လိူင်ၼႃႇ မႆႉသေႃႉ ဢၼ်ပိူၼ်ႈဢုပ်ႇ ဢပုမ်ႇမိူဝ်ႈၵူႈပွၵ်ႈဢႃႈ ၶုၼ်ႁေႃၶမ်း ၵိၼ်ႁပ်းမူၵ်း ၵႂႃႇလၢတ်ႈၼႂ်းၵုင်မႆႉသေႃႉ ဢၼ်ဝႃႈၼၼ်ႉ။ မႆႉသေႃႉၼႆႉ မီးတႄႉၶႃႈ၊ ဝႂ်ၼုမ်ႇၼႃႇ ဝႂ်ႁၢင်ႈလီၼႃႇ မႆႉသေႃႉၼႆႉ ဝႂ်မူၼ်းမၢၵ်ႇ မိူၼ်မၢၵ်ႇႁူဝ်ၸႂ်လီလီ ဝႂ်ပၢႆလႅမ်လႅမ်ၼႆႉ ဝႂ်ယႂ်ႇ။ ၵမ်းၼႆႉ ပေႃးဝႃႈ ဢမ်ႇသင်ႇထုၵ်ႇ ဢမ်ႇသင်ႇတေႃႇ ၺႃး ငူးၶူပ်း မႅင်းၸရၢင်းၶူပ်း ၵုင်ႇၵၢဝ်မီႈၶူပ်း ၸိူင်ႉၼႆ။ ပေႃးၺႃးၵွင်ႉတၢင်းလူင်ၼႆႉၼႃႇ ပေႃးယူႇၼႂ်းထိူၼ်ႇၼႂ်းၶိူဝ်းၼႆႉ ဢမ်ႇမီးယႃၼႃႇ ဢမ်ႇမီး။ ပေႃးဢမ်ႇမီးယႃၼႆၵေႃႈ ႁႂ်ႈၵူၼ်းဢၼ်ၺႃးၶူပ်းၼၼ်ႉ ယူႇဝႆႉၼိမ်ၼိမ်ၵွၼ်ႇ ၵႂႃႇႁႃၽၵ်းၼွၵ်ႇမႃး။ ပေႃးလႆႈၽၵ်းၼွၵ်ႇမႃး ဢဝ်ၽၵ်းၼွၵ်ႇၼႆႉမႃး တမ် တမ် ႁႂ်ႈပူင်းလႅဝ်ၼႆႉ ဢဝ်ဢုမ်ႈသႂ်ႇတီႈၵွင်ႉၶႃႈၼႃႇ။ ၵွင်ႉၵေႃႈ ၸိုတ်ႇၵႂႃႇ ဢမ်ႇပဵၼ်ၽေးတေႃႇၵူၼ်းႁဝ်းၶႃႈၼႃႇ။ ၽၵ်းၼွၵ်ႇၼႆႉၵေႃႈ ၵႄႈၵွင်ႉလႆႈမိူၼ်ၵၼ်ၶႃႈ။ ၵႄႈၵွင်ႉလႆႈ ၵွင်ႉဢၼ်ၺႃး မၢင်တီႈၵေႃႈ မႅင်းၶူပ်း မႅင်းၸရၢင်းႁႃႉ ၵုင်ႇၵၢဝ်မီႈႁႃႉ ငူးၶူပ်းႁႃႉ ၸိူင်ႉၼႆၼႃႇ။ ၵူၼ်းၵဵင်းတုင်ၶႃႈ ၵူၼ်းၵဵင်းတုင်ၼႆႉ ၶဝ်ပဵၼ်ၶုၼ် တႆးၶုၼ်ၶႃႈၼေႃႈ။ ၼၢင်းၸိုဝ်ႈပႃႈၽွင်း ၽူဝ်ၸိုဝ်ႈလုင်းသၢမ် ၶႃႈသမ်ႉမိူဝ်းလႄႇတီႈမိူင်းၶဝ် မၼ်းသမ်ႉလုၵ်ႉၵႂႃႇၵၢတ်ႇၸဝ်ႉၼႃႇၶႃႈဝႃႈ ႁၢပ်ႇၶူဝ်းၵႂႃႇၶၢႆ ႁၢပ်ႇၽၵ်းၵႂႃႇၶၢႆ ၵႂႃႇၺႃးယဵပ်ႇႁႂ်ႈငူးၶႃႈ။ ပေႃးယဵပ်ႇႁႂ်ႈငူး ငူးသၵ်းႁေၵေႃႈ ဢမ်ႇၵႂႃႇၶၢႆၽၵ်းလႄႈ မၼ်းဝႃႈ ဢီႈယႃသမ်းၵေႃႈဢမ်ႇမီး သြႃႇဝုၼ်ႇၵေႃႈဢမ်ႇမီး ယႃႈယႃၵေႃႈဢမ်ႇလႆႈၵိၼ် ငူးသၵ်းဢိူဝ်ႈ လုင်းသြႃႇ ၸွင်ႇမေႃယႃႁႃႉ ၼႆဝႃႈ။ လုင်းသြႃႇၵေႃႈဝႃႈ မီးလႂ် မီးလႂ် ၼႆ ၵႂႃႇႁႃၽၵ်းၼွၵ်ႇမႃးၼမ်ၼမ်ဢႃႈ။ ပေႃးၵႂႃႇလႆႈၽၵ်းၼွၵ်ႇမႃး မႃးလၢင်ႉၶႅမ်ႉၶႅမ်ႉ ပေႃးလၢင်ႉၶႅမ်ႉၶႅမ်ႉ ယဝ်ႉၵေႃႈ သွႆးသေသေ ယဝ်ႉၵေႃႈ တမ် တမ် တမ်ႁႂ်ႈပေႃးလႅဝ် ဢဝ်ဢုမ်ႈသႂ်ႇတီႈႁွႆးငူးသၵ်းၼၼ်ႉၼႃႇ ႁၢႆၶႃႈ ႁၢႆၵမ်းလဵဝ်ၼႃႇ။ ထႅင်ႈ 2-3 ဝၼ်းၵေႃႈ မိူၼ်ၵဝ်ႇဢႃႈၶႃႈ။ ၽၵ်းၼွၵ်ႇၼၼ်ႉ မၼ်းပေႉၵွင်ႉၶႃႈ မၼ်းပေႉၵွင်ႉ။ မၢႆၽူင်းဢၼ်ၼႆႉ ၸွင်ႇလီႁႃႉၼေႃႈ။ မၢႆၽူင်းၼႆႉ ဢမ်ႇလီ ယႃႇပေၸႂ်ႉ ၵႂႃႇႁႃမႂ်ႇႁႂ်ႈလႃႈ။ 09266601518။ 18 ၼႆႉ ႁဝ်းလီတေႃႇပိူၼ်ႈ ပိူၼ်ႈလီတေႃႇႁဝ်း၊ ႁဝ်းသိုဝ်ႈယူဝ်းတေႃႇပိူၼ်ႈ ပိူၼ်ႈသိုဝ်ႈယူဝ်းတေႃႇႁဝ်း၊ ႁဝ်းႁဵတ်းၵျေးၸူးတေႃႇပိူၼ်ႈ ပိူၼ်ႈဢမ်ႇႁူႉၵုင်ႇၵျေးၸူးႁဝ်းၼႃႇ။ ႁဝ်းပၼ်ပိူၼ်ႈၵူႈငိုၼ်း ပိူၼ်ႈၵေႃႈဢမ်ႇတႅၼ်း၊ မၢင်ပွၵ်ႈၵေႃႈ ပိူၼ်ႈမႃးလႅၼ်ႁဝ်းၸိူင်ႉၼႆ။ ၺႃးပႅတ်ႉၺႃးလႅၼ် 18 ၼႆႉ ယႃႇပေၸႂ်ႉ။ ပေႃးပဵၼ်ၶဵဝ်ႈမႅင်း တေလႆႈဢဝ်သင်ယႃ။ ၶဵဝ်ႈမႅင်းၼၼ်ႉ ငၢႆႈဝႃႈငၢႆႈဢႃႈၼႃႇ။ မၢၵ်ႇၵႃႇၼၼ်ႉလႄႈ ဢီႈယႃမၼ်း မၢၵ်ႇၵႃႇၼႃႇ မၢၵ်ႇၵႃႇ ဝႂ်မၢၵ်ႇၵႃႇၼၼ်ႉၼႃႇ ၵဵဝ်ႉ ၵဵဝ်ႉ ၵဵဝ်ႉၼႃႇ ၶဵဝ်ႈမႅင်းၵေႃႈႁၢႆဢႃႈ။ ပေႃးတီႈမိူင်းထႆးၼႆႉ ပိူၼ်ႈႁွင်ႉဝႃႈ တူၼ်ႈယေႃးၼႆၼႃႇ။ တူၼ်ႈယေႃးၼႆႉ ဝႂ်ယႂ်ႇႁေ ဝႂ်ၶဵဝ်ၸဵဝ်းငဵဝ်း မၢၵ်ႇၼႆႉ ပဵၼ်ပူမ် ပဵၼ်ပူမ်ၼႃႇ။ ဢၼ်ၼၼ်ႉၵေႃႈ ပေႃးၵဵဝ်ႉၼႆလႄႈ ဢလူဝ်း ၶဵဝ်ႈမႅင်းသူၼႆႉ ႁၢႆသႅပ်းဢႃႈ လူဝ်ႇၵႂႃႇထူၺ်ႈႁေလႃႈ။ ပေႃးယူႇမိူင်းထႆးၵေႃႈ ၵဵဝ်ႉဝႂ်ယေႃးလႄႈၼႃႇ။ ယေႃးဢၼ်ဝႃႈ ပီႈၼွင်ႉထႆးၵေႃႈႁွင်ႉယေႃး၊ ပီႈၼွင်ႉဢီႇသၢၼ်ၵေႃႈႁွင်ႉယေႃး။ ယေႃးဢၼ်ဝႃႈ ဝႂ်ၶဵဝ်ၸဵဝ်းငဵဝ်း ဝႂ်ယႂ်ႇဝႂ်ယၢဝ်း ပိူၼ်ႈဢဝ်ၵပ်းၼမ်ႉၽိတ်ႉၶႃႈ ဢဝ်ၵပ်းလၢပ်ႈၶႃႈ ဝႂ်ယေႃးၼႆႉ။ ၵေႃႈၼၼ်ႉၼႃႇ မၢၵ်ႇၼႆႉ ပဵၼ်တုမ်ႇ ပဵၼ်တုမ်ႇ မၢၵ်ႇယေႃးၼႆႉ ၼၼ်ႉၼႃႇ ပိူၼ်ႈဢဝ်ယွတ်ႈၼုမ်ႇမႃး ၶဵဝ်ႈမႅင်းသူၸဝ်ႈ ၵေႃႉလဵဝ်ဢႃႈၼႃႇ။ ဢၼ်ၼႆႉၵေႃႈလႆႈ။ ယဝ်ႉၵေႃႈ ယႃႈၶဵဝ်ႈမႅင်းၼႆႉ မွၵ်ႇပုတ်ႈၵေႃႈလႆႈၼႃႇ။ မွၵ်ႇပုတ်ႈ မွၵ်ႇပုတ်ႈၼႆႉ ၵႂၢမ်းထႆးၼႆႉ ၶဝ်ႁွင်ႉဝႃႈ မွၵ်ႇဢသၢဝ်း မွၵ်ႇဢသၢဝ်းဝႃႈတီႈ မွၵ်ႇၶၢဝ်ၶၢဝ်ၼၼ်ႉ ၼၼ်ႉၵေႃႈ ၶဵဝ်ႈမႅင်းႁၢႆၶႃႈၼၼ်ႉ။ မၢႆပိူဝ်ႇထူဝ်း 0634077483 မၼ်းမီးငိုၼ်းၶႃႈ။ ဢၼ်ၼႆႉ ၸႂ်ႉႁႄႉၵေႃႈ မီးငိုၼ်းလႆႈ၊ မၼ်းမီးငိုၼ်း မၼ်းပႃးတူဝ်ငိုၼ်း။ ပေႃးၶႂ်ႈမီးငိုၼ်းၼႆ ၸႂ်ႉဢၼ်တူဝ်မီးငိုၼ်း။ မၢႆၽူင်းမိူင်းလႂ်ၼႆႉ 15331771818 18 ယႃႇပေၸႂ်ႉ ၺႃးပႅတ်ႉၺႃးလႅၼ်ၼိုင်ႈ။ 15087676 670။ ႁႃမႂ်ႇၶႃႈ ႁႃမႂ်ႇတင်းသွင်ဢၼ်ၼႃႇ။ 76 ၼႆႉ ပိူၼ်ႈၸႂ်ႉ ဢၼ်ပိူၼ်ႈလီၸႂ်ႉၼႆႉ မီးႁူၵ်းၵူႈၵူၺ်း။ ယႃႇပေၸႂ်ႉ ယႃႇပေၸႂ်ႉ 12 ၼႃႇ 12 13 18 ယႃႇပေၸႂ်ႉလႃးလႃး။ 27 37 67 ယႃႇပေၸႂ်ႉၼႃႇ မီးၵႃႈၼႆႉဢႃႈ ယႃႇပေၸႂ်ႉ။ ပေႃးလိူဝ်ၼၼ်ႉၸႂ်ႉလႆႈ 085 046 1476 ဢၼ်ၼႆႉႁႃမႂ်ႇ ဢမ်ႇလီ 76 ပိူၼ်ႈၸႂ်ႉၼႃႇ။ 082 763 31201 ဢမ်ႇလီ ႁႃမႂ်ႇလႃႈၼႃႇ ႁႃမႂ်ႇ။ ႁႃမႂ်ႇၶႃႈ ႁႃမႂ်ႇလႃႈ။ 092 619 71944 လႆႈဢႃႈ ၸႂ်ႉလႆႈၶႃႈ။ 090 6966 638880 လီ ႁႃမႂ်ႇလႃႈၼႃႇ ႁႃမႂ်ႇ။ 063 ၼႃႇ တေလႆႈ ၼႃႈလိင်ႉတေလႆႈ 063 350 2017 လီ ႁႃမႂ်ႇၶႃႈ။ တႆးလွႆ ဝၢၼ်ႈၸႂ်ဢုၼ်ႇၼႃႇ ႁႃမႂ်ႇၼႃႇ။ မၢႆၽူင်းၼႆႉ ဢမ်ႇလီ ဢမ်ႇမီးငိုၼ်း မၼ်းဢမ်ႇမီးငိုၼ်းလႆႈ။ ပေႃးၽႂ်ၶႂ်ႈမီးငိုၼ်းၼႆႉ ၸႂ်ႉတူဝ်မီးငိုၼ်းၼႃႇ။ ပေႃးဢမ်ႇမီးငိုၼ်းၵေႃႈ ၸႂ်ႉၵႃႈႁိုဝ်ၵေႃႈယဝ်ႉ လႆႈတၢင်းႁိူဝ်ႉလၢႆလၢႆၵူၺ်း။ ၵူၼ်းမၢင်ၵေႃႉၼႆႉ ႁဵတ်းၶၢဝ်းတၢင်း 6 ပီ ပူၼ်ႉတၢင်းၽၢၼ်ဢႃႈ။ မၢင်ၵေႃႉၼႆႉ ႁဵတ်းၵၢၼ်ယၢပ်ႇ လႆႈငိုၼ်းၼမ်ဢႃႈ။ ၵူၼ်းၵမ်ႈၽွင်ႈ မၢင်ၵေႃႉၼႆႉ ႁဵတ်းႁိူဝ်ႇလႆႈၶႆႈယွႆႉ ဢမ်ႇလႆႈလိုဝ်ႈ ဢမ်ႇလႆႈသဝ်း ဢမ်ႇလႆႈၵျေႃႇ ဢမ်ႇလႆႈသိူဝ်း မၢၵ်ႈမီးပွၵ်ႈၵေႃႈပဵၼ်ၼႃႇ။ ၵွပ်ႈပိူဝ်ႈၼၼ် မၢႆၽူင်းၼႆႉ မၢင်ဢၼ်ၼႆႉ မၼ်းပၼ်ႁဝ်းတုၵ်ႉၶလၢႆလၢႆၵူၺ်း မၼ်းပၼ်ဢၵျူဝ်းႁဝ်း။ မၢင်ဢၼ်ၼႆႉ ပၼ်ဢၵျူဝ်းႁဝ်း ႁဝ်းဢမ်ႇလႆႈယၢပ်ႇ ဢမ်ႇလႆႈႁိူဝ်ႉ ႁဝ်းၵေႃႈလႆႈငိုၼ်းၼမ်။ သူၸဝ်ႈၵေႃႈ ႁၵ်ႉၶိုၼ်းတူဝ်သူၸဝ်ႈၼမ်ၼမ်လေႃႈ။ ပေႃးႁၵ်ႉတူဝ်ၸႂ် ပေႃးႁၵ်ႉတူဝ်ၸဝ်ႈၵဝ်ႇၵေႃႈ ဢဝ်ဢၼ်လႂ်လီၵေႃႈ ဢဝ်သႂ်ႇတူဝ်ၸဝ်ႈၵဝ်ႇလေႃႈ။ တၢင်းၵိၼ်ဢၼ်လႂ်လီၵေႃႈ သိုဝ်ႉၵိၼ်ၼႃႇ၊ ဢၼ်လႂ်မီးၽွၼ်းလီၵေႃႈ သိုဝ်ႉသႂ်ႇတူဝ်ၵဝ်ႇလေႃႈ။ သူၸဝ်ႈၸႂ်ႉၸိူင်ႉၼႆၼႆႉ မၼ်းလီလူးၼႆႉၼႃႇ ဢမ်ႇလီ ယႃႇပေၸႂ်ႉ မၼ်းလီ။ ဢၼ်လုင်းသြႃႇဝႃႈၼၼ်ႉ ယႃႇပေၸႂ်ႉ 12 13 18 ယႃႇပေၸႂ်ႉ၊ 27 37 67 ယႃႇပေၸႂ်ႉၼႃႇ။ မၢႆၽူင်းဢၼ်လုင်းသြႃႇဝႃႈၼႆႉ ယႃႇပေၸႂ်ႉ။ 094-2686-805 ၼႃႇ။ ႁႂ်ႈသုၼ်မီးတူဝ်လဵဝ်ၵူၺ်း တေၶႅမ်ႉတႄႉတႄႉ။ ပေႃးႁႂ်ႈၶႅမ်ႉၼႆ လူဝ်ႇႁႂ်ႈသုၼ်မီးတူဝ်လဵဝ်ၵူၺ်း။ 092-556-215775 ဢၼ်ၼၼ်ႉ မၼ်းမီး 21 ၶႃႈၼေႃႈ ပိူၼ်ႈၸႂ်ႉၶႃႈ ႁႃမႂ်ႇၶႃႈ။ 099-238-3896 ဢၼ်ၼၼ်ႉလီဢႃႈ။ 093-289-7174 ဢၼ်ၼၼ်ႉၵေႃႈလီၶႃႈ။ ဢၼ်ၼၼ်ႉလီဢႃႈ ၼႃႈ ဢၶိင်ႇၵေႃႈလႆႈဢႃႈၼေႃႈ။ ပီႈၼွင်ႉၵေႃႈထၢမ်မႃးၼမ်ၵျႃႉၵမ်းၼႆႉၶႃႈ။ 065-208-5754 ဢၼ်ၼႆႉသုၼ် ပိူၼ်ႈႁႂ်ႈသုၼ်မီးတူဝ်လဵဝ်ၵူၺ်း ပေႃးၶႂ်ႈလီ။ ဢေႃႈ ပဵၼ်ၽူင်းမိူင်းၶႄႇ ပဵၼ်ၽူင်းမိူင်းၶႄႇၵေႃႈ ပေႃးၶႂ်ႈမီးငိုၼ်းၼႃႇ လူဝ်ႇၸႂ်ႉ တူဝ်မီးငိုၼ်းၼႆႉၼႃႇ 7887 8668 168 ၼႃႇ 168 1688 5646 3696 2442 ၸိူင်ႉၼႆၶႃႈ ယူႇမိူင်းၶႄႇၵေႃႈၼႃႇ။ ပေႃးတူဝ်ၸိူင်ႉၼႆၼႆႉ ယႃႇပေၸႂ်ႉ။ ဢၼ်တီႈပိူၼ်ႈဝႃႈ ယႃႇပေၸႂ်ႉၼႆႉ မီးႁူၵ်းတူဝ်ၵူၺ်း 12 13 18 ယႃႇပေၸႂ်ႉလႃးလႃး။ 27 37 67 ယႃႇပေၸႂ်ႉ။ မီးႁူၵ်းတူဝ်ၼႆႉၼႃႇ ႁူၵ်းတူဝ်ၼႆႉ ယႃႇပေၸႂ်ႉ။ ပေႃးလိူဝ်ၼၼ်ႉ ၸႂ်ႉလႆႈ။ မေႃႁွမ်ၼႃႇ 096-748-98712 ဢၼ်ၼႆႉဢမ်ႇလီၶႃႈ။ 67 ၵေႃႈဢမ်ႇလီ 12 ၵေႃႈဢမ်ႇလီ ႁႃမႂ်ႇၼႃႇ ႁႃမႂ်ႇၶႃႈ။ မူၼ်း လုၵ်ႈမႄႈပၢင်ႇ 0806693545 ၼေႃႈ။ ဢၼ်ၼႆႉတႄႉ ၸႂ်ႉလႆႈၵႂႃႇၼေႃႈ။ ၵူၺ်းၵႃႈ ပေႃးႁႂ်ႈၶႅမ်ႉတႄႉတႄႉ ႁႂ်ႈသုၼ်မီးတူဝ်လဵဝ်ၵူၺ်း။ 09463 ၵၼ်တေႃႇၶႃႈ 0946235756 ဢၼ်ၼႆႉလီယူႇၶႃႈ လီၶႃႈ။ ဢႃးၵူဝ်း ပေႃႈသြႃႇတူၺ်းပၼ်ဝႃႈ 0989778996 ဢၼ်ၼႆႉၶႅမ်ႉမႃးၶႃႈလူး လီယူႇၶႃႈၼႆႉ လီယူႇၶႃႈ ၸႂ်ႉလႄႈ ဢၼ်ၼႆႉတႄႉ ၸႂ်ႉလႄႈ။ ၶႃႈတေဢၢၼ်ႇၼႆႉ ထိုင်ပဵၼ်ဝႃႈ ၼိုင်ႈ ပွင်ႇဝႃႈ တႃဝၼ်း၊ သွင် ပွင်ႇဝႃႈ လိူၼ်၊ သၢမ် ပွင်ႇဝႃႈ ၵႅၼ်ႇၶႅင်ႁႅင်းယႂ်ႇ၊ သီႇ ပွင်ႇဝႃႈ မေႃလၢတ်ႈမေႃၸႃ၊ ႁႃႈ မီးသတိ၊ ႁူၵ်း မီးတၢင်းၵျေႃႇၸႂ်သိူဝ်းၸႂ်၊ ၸဵတ်း ပဵၼ်ၵူၼ်းၵႆႉ၊ ပႅတ်ႇ ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်သထေး၊ ၵဝ်ႈ ၸဝ်ႈထွတ်ႈၸဝ်ႈမျၢတ်ႈ လူလွမ်ပႂ်ႉပႃးပၼ်ၼႆၶႃႈ။ သုၼ် ပဵၼ်ယေႃးၵႃႇၼေႃႈ ပဵၼ်ၸိူင်ႉၼႆၶႃႈ။ တွင်းဝႆႉၼႃႇ။ ชีวิตนี้อยู่เพื่อลูก ၼႆဝႃႈ။ ဢၼ်ၼႆႉသမ်ႉ လႅၵ်ႈဝိူဝ်းႁႂ်ႈလႆႈ ပေႃးၼႆၵေႃႈ ဝိူဝ်းၼႆႉဢမ်ႇလီၼႃႇ။ 0652277737 ဝႃႈ။ ဢၼ်ၼႆႉတႄႉ လွင်ႈႁိူဝ်ႉ လွင်ႈယၢပ်ႇ လွင်ႈတုၵ်ႉၶၼႆႉ ၵွင်တီႈၵေႃႉၼႆႉမူတ်းဢႃႈ။ ဢမ်ႇလီသေဢိတ်း ၸိူင်ႉၼႆၼႆႉၼႃႇ။ ဢဝ်ပႅတ်ႈဝႆးဝႆး ပေႃးပႅတ်ႈယဝ်ႉၼႆတႄႉ မိူၼ်ၸိူင်ႉၼင်ႇ ႁဝ်းဢဝ်ယူႇယၵ်ႉၵပ်းထွၵ်ႇပႅတ်ႈၼၼ်ႉၼႃႇ ပၢင်ၵႂၢမ်းလဵဝ် ဢမ်ႇလီၸႂ်ႉၸိူင်ႉၼႆ။ คนดีมีสุข 09 ၶိုၼ်ႈၵႂႃႇဢမ်ႇႁၼ်ဢႃႈ။ ดีใจที่มีเธอ 0921795433 ဢမ်ႇပႃးတူဝ်ငိုၼ်းသေဢိတ်းၼႃႇ။ ၶၢဝ်းယၢမ်းလႅဝ်ၶႃႈ ႁဝ်းၶႃႈ ၼႆႉၼႆႉ ယႃႈယႃ ဢၼ်ၶႃႈလၢတ်ႈမိူဝ်ႈၵႆႈ လုင်းသြႃႇပွင်ဝႆႉယဝ်ႉ။ ပေႃးၽႂ်ၶႂ်ႈၵိၼ် ယႃႈၽိတ်းလိူတ်ႈၼႃႇ ယႃႈၽိတ်းလိူတ်ႈႁိုဝ် ယႃႈၵိၼ်ၽိတ်းႁိုဝ် ဝၢႆးၽႆးႁႃႉၼႃႇ ဝၢႆးၵိူတ်ႇတုၵ်ႉၶ ပေႃးၶႂ်ႈၵိၼ်ၼႃႇ ပွင်ဝႆႉယဝ်ႉၶႃႈ။ မႃးပူႇၸႃႇလႄႈၶႃႈ ပွင်ဝႆႉယဝ်ႉၶႃႈၼႆႉ။ ႁဵတ်းပဵၼ်ၶူတ်ႇပဵၼ်ၶူတ်ႇႁႂ်ႈၼႆႉၼႃႇ။ ယႃႈယႃ ဢၼ်မိူဝ်ႈၵႆႈၼၼ်ႉၼႃႇ တီႈႁဝ်းလုင်းသြႃႇပၼ်ၼီႈၵႂႃႇၼၼ်ႉ ပေႃးသူၸႂ်ႉ ပေႃးသူၸဝ်ႈယူႇၵႆဢႃႈ ပွင်ၵိၼ်ၵူၺ်းဢႃႈၼႃႇ။ ပေႃးယူႇမိူင်းတႆးၵေႃႈ ပွင်ၵိၼ်ၵူၺ်းဢႃႈ၊ ပေႃးယူႇမိူင်းထႆးဢႃႈ သိုဝ်ႉတီႈၼႆႈၼႃႇ လုင်းသြႃႇပွင်ဝႆႉဢႃႈၼႃႇ။ လၢႆးပွင်ၵေႃႈ လၢတ်ႈၵႂႃႇမိူဝ်ႈၵႆႈၼၼ်ႉ ဢဝ်ဢီႈသင်သႂ်ႇလၢႆလၢႆၼႆႉၼႃႇ။ မီးၽိတ်ႉပွမ် ၽိတ်ႉၶျၢင်း လႄးၺၢင်း မၢၵ်ႇၸႃႇတိၽူဝ်ႇ မွၵ်ႇၸႃႇတိၽူဝ်ႇ ပၢၼ်းၼု ပိတ်ႉပီႇလႅင် ၸိူဝ်းၼၼ်ႉ ဢၼ်လၢတ်ႈမိူဝ်ႈၵႆႈၼၼ်ႉၼႃႇၼေႃႈ။ ၶႅမ်ႉလႅပ်ႈဝႃႈ 10 မူင်းဢႃႈ ပေႃႈမႄႈပီႈၼွင်ႉၶဝ် မိူဝ်ႈၽုၵ်ႈၵေႃႈ ဝၼ်းႁဵတ်းၵၢၼ်ၼေႃႈ ႁဵတ်းၵၢၼ်ႁဵတ်းငၢၼ်းၵၼ် ယဝ်ႉၵေႃႈ လိုဝ်ႈႁိူဝ်ႉလိုဝ်ႈၸႂ်လႃႈ 10 မူင်းဢႃႈ ၶေႃၼွၼ်း ယွၼ်းႁႂ်ႈၵူႈၵေႃႉ ၼွၼ်းလပ်းလီၶႃႈ ၼွၼ်းလပ်းလီ ၵူႈၵေႃႉၵူႈၵူၼ်းၶႃႈ။ ၶႃႈသြႃႇၶူးမိူင်းလီ ဢၼ်တီႈပေႃႈမႄႈပီႈၼွင်ႉထၢမ်မႃးၼႃႇ ပေႃးၶႃႈတၼ်း ၶႃႈတေၶိုၼ်းတႅမ်ႈၵႂႃႇပၼ်ၶႃႈ။ ဢၼ်လႂ်တီႈဢမ်ႇလီၼႃႇ ပေႃးလီၵေႃႈ ၶႃႈဢမ်ႇတႅမ်ႈ ပေႃးမၼ်းဢမ်ႇလီ ၶႃႈၵေႃႈတေတႅမ်ႈၵႂႃႇၶိုၼ်း။ ဢၼ်ၼႆႉတႄႉ ထၢမ်ၶဝ်ႈမႃးလႆႈယူႇၶႃႈ။ ၶႃႈၵေႃႈပၼ်ထၢမ် ထၢမ်မၼ်းၵေႃႈလႆႈ လွင်ႈလႂ်ၵေႃႈလီ မဵဝ်းၶႃႈႁူႉ ၶႃႈၵေႃႈတေတွပ်ႇၼႃႇ။ ၵေႃႈ မိူဝ်ႈၼႆႉၵေႃႈ လႆႈၶၢဝ်းယၢမ်းတဵမ်ယဝ်ႉၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းၼႃႇ။ ပေႃးဝႃႈ ပေႃးတူၺ်းဝီႇတီႇဢူဝ်ႇ ပေႃးတူၺ်းၸၢတ်ႈလၢၼ်း ပေႃးတူၺ်းဝီႇတီႇဢူဝ်ႇၼႆႉၼႃႇ ပေႃးသူၸဝ်ႈ ဝႃႇသၼႃႇမိူၼ်လုင်းသြႃႇၼႆႉ လုင်းသြႃႇၼႄႉၼမ်းသွင်မဵဝ်း တူၺ်းၼင်ၵူဝ်းရီးယႃး လႄႈ တူၺ်းၼင်ၶႄႇ ဢၼ်ၼႆႉၶႅမ်ႉတႄႉတႄႉၶႃႈၼႃႇ။ တူၺ်းဝီႇတီႇဢူဝ်ႇၵူဝ်းရီးယႃး တူၺ်းဝီႇတီႇဢူဝ်ႇၶႄႇ ၶႅမ်ႉ လႆႈပိၺ်ႇၺႃႇ လႆႈတၢင်းႁူႉၶႃႈ။ ဝီႇတီႇဢူဝ်ႇ တူၺ်းဝီႇတီႇဢူဝ်ႇမိူင်းၵူဝ်းရီးယႃး ဝီႇတီႇဢူဝ်ႇ တူၺ်းဝီႇတီႇဢူဝ်ႇမိူင်းၶႄႇ ဢၼ်ၼႆႉပိူၼ်ႈသွၼ်ၵူၼ်းလၵ်းလႅမ်ၶႃႈ သွၼ်ၵူၼ်းလၵ်းလႅမ် သွၼ်ၵူၼ်းမီးတၢင်းႁူႉ သွၼ်ၵူၼ်းၶိုၼ်ႈယႂ်ႇမႂ်ႇသုင်ၶႃႈဢေႃႈ။ တူၺ်းဝီႇတီႇဢူဝ်ႇၵေႃႈ တူၺ်းသွင်မိူင်းၼႆႉ ၶႅမ်ႉၼႃႇ။ တီႈလုင်းသၢၵ်ႈ သိုဝ်ႉတူၺ်းၼမ်လိူဝ်ပိူၼ်ႈၼႆႉ ပဵၼ်ဝီႇတီႇဢူဝ်ႇမိူင်းၵူဝ်းရီးယႃး လႄႈ ဝီႇတီႇဢူဝ်ႇမိူင်းၶႄႇၼႃႇ သိုဝ်ႉတူၺ်းၼမ်လိူဝ်ပိူၼ်ႈၼႃႇ။ ပေႃးဝႃႈ ဢဝ်ၶွင်တွၼ်ႈမႃးတွၼ်ႈၵၼ်ၵေႃႈ ဢၼ်လႂ်ၶႅမ်ႉ ဢၼ်လႂ်လီၼႆႉ ပေႃးၶႃႈလႆႈႁၼ် ၶႃႈၵေႃႈမႃးလၢတ်ႈပၼ်သူၸဝ်ႈ ႁႂ်ႈသူၸဝ်ႈလႆႈႁၼ် ဢၼ်ၶႅမ်ႉၶႅမ်ႉ မိူၼ်ၼင်ႇလုင်းသၢၵ်ႈလႆႈႁၼ်ၼၼ်ႉၼႃႇ ၼႃႇ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ တီႈဢၼ်ပေႃႈမႄႈပီႈၼွင်ႉထၢမ်မႃးၼၼ်ႉ ၶႃႈလုင်းသၢၵ်ႈမိူင်းလီ တေတူၺ်းသေ တႅမ်ႈပၼ်ၶိုၼ်းယူႇၶႃႈၼႃႇ။ ထၢမ်ၶဝ်ႈမႃးလႆႈၶႃႈ။ ၵေႃႈၶၢဝ်းယၢမ်းတဵမ်ၵေႃႈ ၵႃႈၼႆႉၵွၼ်ႇၼႃႇ။ မႂ်ႇသုင်ၶႃႈ။ ထူပ်းၵၼ်ထႅင်ႈဝၼ်းမႂ်ႇၶႃႈ။